လႆႈသေယဝ်ႉလႄႈ ၸင်ႇလႆႈပွႆႇလွင်ႈၼမ်ႉမႃး။ ဢိူဝ်ႈ ၼၼ်ႉယဝ်ႉ။ ဢူၺ်း ပေႃးပဵၼ်ၸိူင်ႉၼႆတႄႉ ၵၢပ်ႈၽုင်းသူႁဝ်းလီတႄႉ ၼႆၼႃႇ။ ဢူဝ်ႈ လၢၼ်ဢိူၺ်း။ ၸၢင်ႈၵိၼ်လုၵ်ႈ။ မႄႈတေဢမ်ႇယွမ်းႁႂ်ႈပတုမ်ႇမႃႇဢွၵ်ႇဝၢၼ်ႈမိူင်း၊ လုၵ်ႈၼႆႉၵေႃႈ ယႃႇပေတဵၵ်းတဵင်။ ဢမ်ႇမီးၽႂ်တဵၵ်းတဵင်ပတုမ်ႇမႃႇၶႃႈ။ မိူၼ်ၼင်ႇဝႃႈ ပတုမ်ႇမႃႇၼႆႉ တဵၵ်းတဵင်တူဝ်ၸဝ်ႈၵဝ်ႇၶိုၼ်း၊ ဢမ်ႇတူၺ်းၶႃႈလႃႇ။ ယူႇတီႈလႂ် ပဵၼ်လွင်ႈသုၵ်ႉယုင်ႈတီႈၼၼ်ႈ။ မၼ်းၼႆႉပဵၼ်ၵူၼ်းၶိူဝ်းဝၢၼ်ႈၶိူဝ်းမိူင်း။ မီးၵူၼ်းႁိမ်းၶၢင်ႈမၼ်းၼႆႉ တဵၵ်းတဵင်မၼ်း၊ ယဝ်ႉၵေႃႈ ၶွႆမၼ်း ဢမ်ႇလႆႈၸႂ်ၼိူဝ်မၼ်းၼၢင်းၸိူင်ႉၼႆၵူၺ်း။ လွင်ႈၼႆႉ မႄႈႁူႉလီယူႇ၊ ထွမ်ႇႁူၼိုင်ႈ ဝႆႉႁူၼိုင်ႈလႄႈၼႃလူး။ ပေႃးၸိူင်ႉၼၼ် ၸဝ်ႈမႄႈတႅပ်းတတ်းသဵၼ်ႈၸႂ်ဢဝ်ၶႃႈလႄႈ၊ တေႁႂ်ႈပတုမ်ႇမႃႇၼႆႉ ဢွၵ်ႇဝၢၼ်ႈမိူင်းၼႄႇ၊ ဢမ်ႇၼၼ်ၵေႃႈ ႁႂ်ႈၶႃႈလုၵ်ႈၼႆႉ ဢွၵ်ႇဝၢၼ်ႈမိူင်း ဢမ်ႇယိပ်းၵမ်ဝၢၼ်ႈမိူင်းၸိူင်ႉၼႆၶႃႈၼႄႇ။ ၸဝ်ႈလုၵ်ႈ ၸဝ်ႈပီႈ။ ဢွၵ်ႇၶၢဝ်းတၢင်းလႆႈယဝ်ႉၶႃႈ။ ပတုမ်ႇမႃႇ။ ၸဝ်ႈမႄႈၼႆႉ တိူဝ်ႉၸႂ်တႄႉယဝ်ႉ။ ၸဝ်ႈမႄႈဢမ်ႇၵႅတ်ႇၶႄတွၼ်ႈတႃႇလုၵ်ႈလႆႈ။ မိူၼ်ၼင်ႇဝႃႈ ၸဝ်ႈမႄႈဢမ်ႇလႆႈလွင်ႈ။ ၶႃႈၼႆႉၵူၺ်းၵေႃႈ လုၵ်ႈယိၼ်းၸူမ်းလွင်ႈၼမ်ႉၸႂ်လီၸဝ်ႈမႄႈယဝ်ႉၶႃႈ။ လွင်ႈပုင်ႇမုၼ်ဢၼ်ၼႆႉ လုၵ်ႈတေတွင်းဝႆႉ တေႃႇထိုင်ဝၼ်းတၢႆလုၵ်ႈၼၼ်ႉၶႃႈယဝ်ႉ။ ယႃႇပေလၢတ်ႈၸိူင်ႉၼၼ်ၼႃလုၵ်ႈ။ ပတုမ်ႇမႃႇ ၵဵပ်းသိမ်းဢၼ်ၼႆႉဝႆႉလႄႈၼႃ။ မၢင်ၽဝ်ႇတေၸွႆႈတူဝ်ၸဝ်ႈၵဝ်ႇလႆႈယူႇ။ ပဵၼ်ဢၼ်ယိၼ်းၸူမ်းၸဝ်ႈမႄႈတႄႉၶႃႈ။ တၢႆလႄႈ တၢႆၶႂ်ႈလႄႈ ပတုမ်ႇမႃႇ။ ၸဝ်ႈပီႈတူၺ်းဝၢင်းႁေႃလူင်ယူႇၶႃႈႁႃႉ။ ၶႃႈၼႆႉၵေႃႈ တိုၵ်ႉဢမ်ႇမႃးလၢတ်ႈလွင်ႈဢၼ်ၼႆႉမိူၼ်ၵၼ်ၶႃႈ။ ၸဝ်ႈပီႈၶႃႈ ႁဝ်းဢွၼ်ၵၼ်ၶၢႆႉၵႂႃႇယူႇတီႈဝၢင်းႁေႃလူင် ဢမ်ႇလီၶႃႈႁႃႉ။ ၼႃႈ ၸဝ်ႈပီႈ ႁဝ်းၶၢႆႉၵႂႃႇယူႇတီႈၼၼ်ႈၼႃႈ။ ၼႃႈ။ သူၵူႈၵေႃႉ ဢွၼ်ၵၼ်ပွၵ်ႈမိူဝ်းၶိုၼ်းလႆႈယဝ်ႉ။ ၸဝ်ႈၼၢင်းလူင်ႁဝ်း သင်ႇမႃးဝႃႈ ႁႂ်ႈသူင်ႇၼၢင်းမႁေႇသီႇၼႆႉ ထိုင်တီႈထိုင်တၢင်းမၼ်းၼႆၶႃႈဢေႃႈ။ ၸႂ်ႈၶႃႈဢေႃႈ ၸႂ်ႈၶႃႈဢေႃႈ။ တူဝ်ႁဝ်းၼႆႉၵေႃႈ ဢမ်ႇပႆႇႁူႉတီႈယိူင်းမၢႆ ႁဝ်းဢမ်ႇႁူႉတေလႆႈၵႂႃႇတီႈလႂ်။ ဢွၼ်ၵၼ်ပွၵ်ႈမိူဝ်းလႄႈ။ ႁဵတ်းၸိူင်ႉၼႆၶႃႈလႄႈ။ ၸဝ်ႈဢမၢတ်ႈလႄႈ ၶုၼ်သိုၵ်းၼႆႉ ၵွပ်ႈပိူဝ်ႈဝႃႈပဵၼ်ၽူႈယႂ်ႇ မိူဝ်းထၢင်ႇတၢင်းႁဝ်းၶႃႈ။ ႁဝ်းၶႃႈၼႆႉ ၵွပ်ႈပိူဝ်ႈဝႃႈပဵၼ်ႁူဝ်သိုၵ်းဢွၼ်ႇၵူၺ်း။ ၶႃႈလႄႈတင်းႁူဝ်သိုၵ်းလႅင်ၼႆႉ တေၸွမ်းသူင်ႇၸဝ်ႈၼၢင်းႁဝ်း တေႃႇထိုင်တီႈထိုင်တၢင်း။ ၸႂ်ႈၶႃႈဢေႃႈ။ ႁူဝ်သိုၵ်းလမ်လၢတ်ႈၼႆႉ ၵၢင်ၸႂ်ၶႃႈတီႈၼၼ်ႈၶႃႈယဝ်ႉ ၸဝ်ႈၼၢင်းႁဝ်းၶႃႈ။ ဢွၼ်ၵၼ်ပွၵ်ႈမိူဝ်းၶိုၼ်းၵူႈၵေႃႉၼၼ်ႉယဝ်ႉ။ ပေႃးဝႃႈၸဝ်ႈမႄႈထၢမ်ၼႆၵေႃႈ လၢတ်ႈၼႄၶိုၼ်း မိူၼ်ၼင်ႇႁဝ်းလၢတ်ႈဝႆႉလႄႈ ႁဝ်းတေသိုပ်ႇဢွၵ်ႇၶၢဝ်းတၢင်း။ ပေႃးဝႃႈႁဝ်းဝၢႆႇလင်မႃးၶိုၼ်း ႁဝ်းဝူၼ်ႉဝႃႈ ႁဝ်းတေဢမ်ႇလႆႈႁၼ်မူႇၸုမ်းသူ။ ၸဝ်ႈၼၢင်း။ ၸဝ်ႈၼွင်ႉၵႃႈဝၢဝ်းဢိူၺ်း ၶႂ်ႈဝႆႉႁႂ်ႈ မႄႈၵႃႈၾၢင်ႉ မႄႈၵႃႈၵေႃႈ လူင်ရၵ်ႉဢိူၺ်း ၼိုၵ်ႉဝႃႈလုၵ်ႈၼၢႆးဢုထၢၼ်း။ ၼႄႈ ၶိင်းထဝ်ႈ ႁဝ်းဢိုၼ်ၶဝ်ၼွၼ်းၼႆၵေႃႈ ႁိုင်ၼႃႇယဝ်ႉ ဢမ်ႇလပ်း ၶေႃးႁဝ်းသမ်ႉမိူဝ်းႁႅင်ႈၵႂႃႇသဵင်ႈမူတ်းယဝ်ႉ ၼႆၼႃႇ တေႁဵတ်းၸိူင်ႉႁိုဝ်လႃႇၼႆ။ ဢိူၺ်း ၵဝ်ၼႆၵေႃႈ တိုၼ်းသမ်ႉပေႃးၵူၼ်ႉၵႂႃႇသဵင်ႈမူတ်းယဝ်ႉ ၵႆၸိူင်ႉႁိုဝ်ၸိူင်ႉၼႆ။ ၼႄႈ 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 သူ ယႃႇပေဝႃႈတူဝ်ၸဝ်ႈၵဝ်ႇၵဝ်ၸိူင်ႉၼႆ လူဝ်ႇလၢတ်ႈဝႃႈႁဝ်းၼႆ။ ပေႃးဝႃႈလုၵ်ႈဢွၼ်ႇငိၼ်းၵႂႃႇၼႆ ၶဝ်တေတွင်းဝႆႉၸိူင်ႉၼႆ။ လုၵ်ႈဢွၼ်ႇၼႆႉ တိုၵ်ႉလဵၵ်ႉယူႇ ၶဝ်ၸၢင်ႈတေႁူႉသင်။ ဢူၺ်း။ ႁဝ်းဝႃႈတႄႉ လူဝ်ႇလႆႈဢဝ်ၵူၺ်ႈလႄႈတင်းၼမ်ႉၼႆႉ ပွၼ်ႈပၼ်ၶဝ် ယွၼ်ႉပိူဝ်ႈၶဝ်တွင်ႉမႆႈၸိူင်ႉၼႆ။ ၸွင်ႇႁႂ်ႈၶဝ်ႁႆႈ ပေႃးဝႃႈတွင်ႉၶဝ်ဢိမ်ႇယဝ်ႉ ၶဝ်ၵေႃႈတေဢမ်ႇႁႆႈၼၼ်ႉၼႃႇ။ ၵေႃႈလီယူႇ ပေႃးၼၼ်ၵေႃႈ ဢဝ်မႃးလႄႈၼႃႇ။ ဢဝ်မႃး။ ဢဝ်မႃး ဢဝ်မႃး။ ဢဝ်ၵူၺ်ႈၼႆႉ ပွၼ်ႈပၼ်ၶဝ်လႄႈ။ ဢဝ်ပွၼ်ႈတူၺ်း။ ႁဝ်းတူၺ်းၶဝ်ၼႆႉ လႅပ်ႈတေတွင်ႉမႆႈတႄႉၼႃႇ။ ၵေႃႈၼၼ်ႉယဝ်ႉ။ ၸွင်ႇမီးၽႂ်ယူႇႁိူၼ်းၶႃႈ။ ၸွင်ႇမီးၽႂ်ယူႇႁိူၼ်း။ ၸွင်ႇမီးၽႂ်ယူႇႁိူၼ်းၶႃႈ။ ပဵၼ်ၽႂ်လႃႇႁႃႉ မႃးႁွင်ႉၵၼ်ၵၢင်ၶမ်ႈၵၢင်ၶိုၼ်းၸိူင်ႉၼႆ ပဵၼ်ၽီႁႃႉပဵၼ်ၵူၼ်း။ ပဵၼ်ၽီႁႃႉပဵၼ်ၵူၼ်း ႁဝ်းတေယွၼ်းတူၺ်းၸမ်ၸမ် ဢိတ်းၼိုင်ႈၼႃႇ။ ႁဝ်းၼႆႉ တေဢမ်ႇၵူဝ်ၽီၼင်ႇၵဝ်ႇ။ ၶႃႈပဵၼ်ၵူၼ်းၶႃႈဢေႃႈ။ ပေႃးၸိူင်ႉၼၼ် ႁဝ်းတေယွၼ်းတူၺ်းၸမ်ၸမ်ဢိတ်းၼိုင်ႈ။ ဢူဝ်း ႁၢင်ႈလီတႄႉၼင်ႇၵဝ်ႇလူးၼႆႉ။ ၶိင်းဝိ။ ဢေႃႈ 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 ဢေႃႈ။ ပူႇၶႃႈ ၼၢႆးၶႃႈ၊ ၶႃႈယွၼ်းမႃးယူႇၸွမ်းတီႈၼႆႈ ၸွင်ႇတေလႆႈႁိုဝ်။ ၵွပ်ႈဝႃႈ ၶႃႈဢမ်ႇမီးတီႈၵႂႃႇ။ ဢမ်ႇလႆႈ။ ဢူဝ်း ဢူဝ်း ၼႆႉ ၶိင်းဝိ သူၼႆႉ ပဵၼ်ၸိူင်ႉႁိုဝ်လႃႇၼႆႁႃႉ။ ပေႃးဝႃႈ ႁၼ်ၼၢင်းသၢဝ်လဵၵ်ႉလဵၵ်ႉဢွၼ်ႇ ႁၢင်ႈလီၸိူင်ႉၼႆတႄႉ သူလႆႈၸႂ်ၸိူင်ႉၼၼ်ၼႄၼႆ။ တေယူႇတီႈၼႆႈ ဢမ်ႇလႆႈ။ ႁဝ်းသွင်ၵေႃႉၵူၺ်းၵေႃႈ ယၢပ်ႇၽိုတ်ႇႁႃၵိၼ်ယၢပ်ႇၼႃႇယဝ်ႉ။ တေႁၵ်ႉမၼ်းဝႆႉႁဵတ်းသင်။ ႁႂ်ႈမၼ်းၵႂႃႇယူႇတၢင်ႇတီႈၵေႃႈ လီယူႇယဝ်ႉၼႃႇ။ သူၵေႃႈ ၵေႃႉၼိုင်ႈယဝ်ႉ ပဵၼ်ၼၢင်းသၢဝ်ႁၢင်ႈလီဢွၼ်ႇ မႃးႁႃယူႇၵၢင်ၶမ်ႈၵၢင်ၶိုၼ်း လိုၵ်ႉတေႁႃၵႂႃႇတၢင်းလႂ်လႃႇၼႆ။ ၵွပ်ႈဝႃႈ ၶႃႈဢွၵ်ႇၶၢဝ်းတၢင်းမႃး ဢမ်ႇမီးတီႈၵႂႃႇ ၵေႃႈလႆႈမႃးထူပ်းႁၼ်ႁိူၼ်းပူႇတၢင်းၼႃႈၼႆႉၶႃႈယဝ်ႉ။ ၼႄႈ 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 ႁဝ်းဢမ်ႇႁပ်ႉၼႃႈ။ ယဝ်ႉၵေႃႈ ဢမ်ႇမီးဝၼ်းတေႁႂ်ႈယူႇတီႈၼႆႈ။ ၵႂႃႇ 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 ၵႂႃႇတၢင်းၼႃႈပုၼ်ႉလႄႈၼႃႈ၊ ၵႂႃႇတၢင်းပုၼ်ႉၼၼ်ႉ ယႃႇပေမႃးယူႇတီႈၼႆႈၼႆႉ ၵႂႃႇ။ ဝႆႉၸႂ်ဢဵတ်းလူမၼ်းဢိတ်းၼိုင်ႈလႄႈ၊ မၼ်းၼႆႉပဵၼ်ၽူႈယိင်းဢွၼ်ႇၸႂ်ယဝ်ႉလႄႈ ဢွၵ်ႇၶၢဝ်းတၢင်းမႃးၸိူင်ႉၼႆ တေၵႂႃႇထႅင်ႈၼႆၵေႃႈ ၽေးၶဵၼ်ၼမ်ဢိူဝ်ႈ။ ၼႆႉ ၽႂ်ၸၢႆးမၼ်းဢွၵ်ႇမႃးႁင်းၵူၺ်းၵေႃႉလဵဝ်ၸိူင်ႉၼႆလႃႇ ႁႃႉ။ ၼႆႉ မႃး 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 ၶိင်းဝိ သူၼႆႉ ပေႃးဝႃႈႁၼ်သၢဝ် ၼႆႉ ၸဵပ်းၵၼ်ၶဝ် ၸိူင်ႉၼႆလႄႈ ၸိူင်ႉၼႆ ၸိူင်ႉၼႆ လႄႈ ၸဵပ်းၵၼ်ၵွၼ်ႇလီယဝ်ႉၼႃႇ။ မီးႁဝ်းယူႇပဵၼ်ၵေႃႉသေ သူတိုၵ်ႉၶႂ်ႈလႆႈၸႂ်မၼ်းၵွၼ်ႇႁႃႉၼႆ။ ၼၢႆးၶႃႈ ၵႂၢင်ႈသႅင်ဢၼ်ၼႆႉ တေၸွႆႈထႅမ်ပူႇလႄႈတင်းၼၢႆး ႁွင်ႉၶႃႈယူႇၸွမ်းတီႈၼႆႈလႆႈယူႇၶႃႈယဝ်ႉ။ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10။ တေႁၢႆယဝ်ႉၼႃႇ။ ႁိူၺ်း မီးတီႈလႂ်လႃႇၼႆႉ။ ႁၼ်ယဝ်ႉ ပီႈၼိုင်ႈ။ ႁၼ်ယဝ်ႉ ပီႈသွင်။ ဢူၺ်း ၼွင်ႉသီလၵ်ႉတူၺ်းယဝ်ႉၼႆႉ ပဵၼ်သင်ပဵၼ်ၸိူင်ႉၽွင်ႈၶႃႈတီႈလႃႇ။ ဢမ်ႇလႆႈလၵ်ႉတူၺ်း။ ႁၼ်ယဝ်ႉ ပီႈသၢမ်။ ၼွင်ႉသီၶီႈလႅင်။ ဢူၺ်း ဢူၺ်း ပီႈသၢမ် ပဵၼ်သင်လႄႈမႃးဢီးၶႃႈ။ ပီႈသၢမ် တႄႉၵိၼ်ၶႃႈ ၶႃႈတေၵႂႃႇလၢတ်ႈၼႄၼၢႆးႁဝ်း။ ႁိူၺ်း ၼွင်ႉသီ ပွၵ်ႈမႃးၶိုၼ်းၵွၼ်ႇ။ ပီႈသၢမ် ဢမ်ႇလႆႈတင်ႈၸႂ်ႁဵတ်းၼႃႇ။ ၶႂ်ႈႁႂ်ႈမၼ်းၶႃႈလႄႈ ၵူၼ်းၶီႈတိူင်ႇလၢတ်ႈ ၵႂႃႇလႄႈ ၵႂႃႇတိူင်ႇလၢတ်ႈၼႄၼၢႆးႁဝ်းလႄႈ ၵႂႃႇလၢတ်ႈၼႄလႄႈ။ လုၵ်ႈဢွၼ်ႇသၢမ်ၵေႃႉၼႆႉ တိုဝ်ႉတၼ်းတႄႉၼၼ်ႉယဝ်ႉ သင်ႇသွၼ်မိူဝ်ႈလႂ်ၵေႃႈ ဢမ်ႇမေႃထွမ်ႇ ပႄႉၵိၼ်ၼွင်ႉၵူႈၶၢဝ်းယၢမ်း။ ၼႄႈသူ လုၵ်ႈဢွၼ်ႇၼၼ်ႉၵေႃႈ လဵၼ်ႈၵေႃႉၵၼ်ၵေႃႈ ႁူႉလႆႈတင်းၸဵပ်းၵူၺ်းၼင်ႇၵဝ်ႇ။ ဢိူဝ်ႈ ပဵၼ်သင်သူဢမ်ႇပွင်ႇၸိူင်ႉၼႆလႃႇ။ လဵၼ်ႈၵေႃႉၵၼ်တႄႉ ႁဝ်းဢမ်ႇဝႃႈသင်ၼင်ႇၵဝ်ႇၼႃႇ။ မိူဝ်ႈလဵဝ်သမ်ႉ ပီႈသၢမ်ၶဝ်ၼႆႉ ႁဵတ်းႁႂ်ႈၼွင်ႉသီမၼ်းလႆႈတင်းၸဵပ်းၸိူင်ႉၼႆ မၼ်းတၢင်ႇၸႂ်ႁဵတ်းၵူၺ်းဢိူဝ်ႈၼႆ။ ၼၢႆးသင်ႇသွၼ်ယူႇတႃႇသေ ပဵၼ်ပီႈပဵၼ်ၼွင်ႉၵၼ် လူဝ်ႇလႆႈႁၵ်ႉၵၼ် ယႃႇပေပႄႉၵိၼ်ၵၼ် ဢၼ်ဝႃႈၼႆႉ ဢမ်ႇထွမ်ႇၵႂၢမ်းၼၢႆးၼႄႇၼႆႁႃႉ။ ပဵၼ်သင်လႄႈႁဵတ်းၸိူင်ႉၼႆ။ ၼႄႈ ၼႄႈ ၸၢႆးၼိုင်ႈ ၸၢႆးၼိုင်ႈ မႃး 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 မႃးတီႈၼႆႈၵွၼ်ႇ။ ပဵၼ်ၵေႃႉယႂ်ႇသုတ်းသေၵေႃႈ ဢမ်ႇမေႃသင်ႇသွၼ်ၼွင်ႉ။ မႃးလႄႈ ဝိၼ်လင်ၵႂႃႇလီလီ။ ၸၢႆးသွင် မႃး။ ၸၢႆးသွင်ၵေႃႈ မိူၼ်ၵၼ်ၼၼ်ႉယဝ်ႉ ပႄႉၵိၼ်ၼွင်ႉ။ ၸွင်ႇၸဵပ်းၼႄ ပီႈၼိုင်ႈ မိူၼ်မူတ်ႉၶူဝ်း။ ၸၢႆးသၢမ် မႃး မႃးၵွၼ်ႇလူး။ ပူၼ်ႉလိူဝ် တူၺ်း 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 တူၺ်းသၢႆတႃမၼ်း မၼ်းလႆႈၶႂ်ႈပႄႉၵိၼ်ၼွင်ႉမၼ်းထႅင်ႈၵႂႃႇလိူဝ်ၼႆႉ ၶိင်းထဝ်ႈသူတူၺ်းၵွၼ်ႇလူး သၢႆတႃမၼ်းတူၺ်းၼွင်ႉမၼ်းၼႆႉ ဢူၺ်း မၼ်းလႆႈသင်ႇသွၼ်ၵၼ်ၵေႃႈ မေႃ ဢိူဝ်ႈ ႁဝ်းႁၼ်ယူႇ ႁဝ်းၼႆႉၵေႃႈ လႆႈႁၼ်တင်းသီႇၵေႃႉၼၼ်ႉယဝ်ႉ။ ဢိူဝ်ႈ ၸႂ်ၶႅင်ၸိူင်ႉၼႆတႄႉ လူဝ်ႇလႆႈပေႃႉပၼ်ၸဵပ်းၸဵပ်းၼၼ်ႉယဝ်ႉ။ ပႄႉၵိၼ်ၼွင်ႉထႅင်ႈလႄႈၼႃႇ တႃႇပေႃးမႃး။ ဢူၺ်း ၸဵပ်းၶႃႈဢေႃႈၼၢႆး။ ၵေႃႈၸဵပ်းဢိူဝ်ႈ ၵဝ်ႁႅမ်ႁႂ်ႈၸဵပ်းၸဵပ်းၼၼ်ႉၼႃႇ ၸွင်ႇႁႂ်ႈတေလႃႇ။ ဢူၺ်း ပဵၼ်ႁိုဝ်လႃႇ။ မႄႈပီႈၼိုင်ႈလၢတ်ႈဝႃႈ မိူၼ်မူတ်ႉၶူမ်းၼႆလႃႇ။ ဢိူဝ်ႈ ၵေႃႈမိူၼ်မူတ်ႉၼၢင်းလႅင်းၶူမ်းၼၼ်ႉၼႃႇ ၸဵပ်းၵႃႈႁိုဝ်ဢၼ်ဝႃႈၼၼ်ႉ။ ဢၢႆႈသီႇ ဢၢႆႈတူဝ်လီ ဢၢႆႈၶီႈတိူင်ႇလၢတ်ႈ ပေႃးတူၺ်းၼႃႇ ႁဝ်းတေႁဵတ်းႁၢႆႉမၼ်းထႅင်ႈ ႁဵတ်းၼႃႇ ၼွင်ႉသၢမ် ၵမ်းၼွင်ႉသီႇၵႂႃႇတိူင်ႇလၢတ်ႈၼၢႆးႁဝ်း ယင်းၵွၼ်ႇထႅင်ႈဝႆႉဢိူဝ်ႈ။ ပွၵ်ႈၼႆႉတႄႉ ၶႃႈတေႁဵတ်း ယႃႇႁႂ်ႈၼၢႆးႁဝ်းႁူႉ။ ဢိူဝ်ႈ ပေႃးဝႃႈၼွင်ႉသၢမ်ၶႂ်ႈႁဵတ်းႁၢႆႉၼႆတႄႉ ႁဵတ်းၵေႃႉလဵဝ်လႃႈ ပီႈတႄႉဢမ်ႇပႃးၼႃႇ။ ဢူၺ်း ဢူၺ်း။ ၸိူင်ႉၼၼ်လႄႈၼႃႇ။ ပေႃးထွမ်ႇယဝ်ႉၼႆၵေႃႈ မိူၼ်ၼင်ႇဝႃႈ ႁဝ်းၼႆႉထဝ်ႈၵႂႃႇၵႃႈၵေႃႈ ဢမ်ႇႁူႉယဝ်ႉ။ ႁဝ်းဝႃႈပီႈလႄႈၼႃႇ။ မႃးလႄႈ ႁဝ်းလႄႈၽႃႇၽိုၼ်းၸွႆႈ။ ဢမ်ႇပဵၼ်သင်ၶႃႈ။ ဢိူၺ်း သူၼႆႉၵေႃႈ ၶိုဝ်းယဝ်ႉဢိူဝ်ႈၼႃႇ။ မႃးလႄႈ မႃး။ ဢူၺ်း။ ႁဝ်းလႄႈၽႃႇၽိုၼ်း။ ပီႈဝိ။ ဢူၺ်း ဢူၺ်း ဢူၺ်း။ သူၼႆႉၼႃႇ။ ႁိူၺ်း ဢီႇၼၢင်းပတုင်ႇမႃႇ မၼ်းၼႆႉႁတ်းတႄႉယဝ်ႉ ႁတ်းမႃးယိပ်းမိုဝ်းထိုဝ်ၶႅၼ်ၵဝ်ၸိူင်ႉၼႆ။ ၵဝ်ၼႆႉႁဵတ်းသိုဝ်ႈတေႃႇမေးၵဝ် ၼၢင်းၸၢမ်ၶမ်းၵေႃႉလဵဝ်ၵူၺ်း။ ၸွင်ႇႁူႉၼႄႇ ၽူႈယိင်းတၢင်ႇၵေႃႉ မႃးယိပ်းၶႅၼ်ၵဝ် ဢမ်ႇၶဝ်ႈၸႂ်။ ၼႆႉ ၼႆႉ ၵမ်းၵွၼ်ႇ ၽႂ်လႂ်သမ်ႉယိပ်းၶႅၼ်ၽႂ်လႂ် ဢၼ်ဝႃႈၼႆႉ လၢတ်ႈမႃးၵႂႃႇလူး ၽႂ်လႂ် ၽႂ်လႂ်ယိပ်းၽႂ် ဢၼ်တၢင်း လၢတ်ႈမႃးလႄႈ လၢတ်ႈမႃးလႄႈသူ။ ၸႂ်ႈၸိူင်ႉၼၼ်ၼႃႇ။ ႁဝ်းၼႆႉၵေႃႈ ပႆမႃးသေ ဢၢင်ႈတေမႃးႁႃသူ ပတုင်ႇမႃႇသမ်ႉႁွင်ႉႁဝ်း ၽႃႇၽိုၼ်းၸွႆႈၸိူင်ႉၼႆ။ ထိုင်တီႈမၼ်းၼႆႉ မႃးယိပ်းမိုဝ်းႁဝ်းၸိူင်ႉၼၼ်ၼႃႇ ႁဝ်းၵေႃႈလၢတ်ႈယူႇ ယႃႇပေယိပ်းၼႆ မၼ်းမႃးယိပ်းမိုဝ်းႁဝ်း။ ႁဝ်းၼႆႉ ဢီးမိုဝ်းမၼ်းပႅတ်ႈၵႂ်ႈၵေႃႈ မၼ်းယွမ်းပွႆႇႁဝ်းၸိူင်ႉၼႆ။ ဢီႇၼၢင်းပတုင်ႇမႃႇမႂ်းၼႆႉ ပူၼ်ႉလိူဝ် ႁတ်းမႃးယိပ်းၶႅၼ်ၽူဝ်ၵဝ်ၵႂႃႇၼႆၼႆႉ။ ဢမ်ႇၸႂ်ႈၶႃႈၼၢႆး ယွၼ်ႉပိူဝ်ႈဝႃႈ။ ဢမ်ႇၸႂ်ႈၼႆႁႃႉ။ ဢူၺ်း လႅၼ်ႈထႅင်ႈလႄႈ။ မႂ်းပူၼ်ႉလိူဝ် ပေႃးဝႃႈမႂ်းႁဵတ်းပူၼ်ႉလိူဝ်ၸိူင်ႉၼႆၼႆ ယႃႇပေမႃးယူႇတီႈႁိူၼ်းၵဝ်။ ဢွၵ်ႇၵႂႃႇႁႂ်ႈမၼ်းပူၼ်ႉတီႈႁိူၼ်းၵဝ်ၵမ်းလဵဝ် ၵဝ်ယွမ်းႁၵ်ႉမႂ်းလႄႈၼႃႇ။ ၵႂႃႇႁႂ်ႈမၼ်းပူၼ်ႉ ၶႂ်ႈယူႇတီႈလႂ်ၵေႃႈၵႂႃႇလႄႈၼႃႇ။ ၵႂႃႇလႄႈ ၵဝ်ၶႂ်ႈလႆႈၵူၼ်းၸိူင်ႉၼင်ႇမႂ်းၼႆႉ ၵဝ်ႁၼ်တႂ်ႈၼႃႈတႂ်ႈတႃၵဝ် မႂ်းၼႆႉဝႆႉၼႃႈၵူၼ်းတႃဢွၼ်ႇႁႅင်းၵေႃႈ ၶႂ်ႈလႆႈၽူဝ်ၵဝ်ၸိူင်ႉၼႆ ၸႂ်ႈၼႄႇ။ ၵႂႃႇလႄႈၼႃႇ ၵဝ်တေယိုၼ်ႉၸႂ်ဢမ်ႇလႆႈယဝ်ႉ။ ဢွၵ်ႇၵႂႃႇႁႂ်ႈမၼ်းပူၼ်ႉ ၵႂႃႇလႄႈ ၵႂႃႇ။ ၸၢႆးသီ ပဵၼ်ၸိူဝ်ႉလႃႇလူး။ ပီႈၶဝ်တင်းသၢမ်ၼႆႉၵေႃႈ သမ်ႉပေႃးထုၵ်ႇပေႃႉထုၵ်ႇၶႅမ်တင်းမူတ်းယဝ်ႉ၊ ပဵၼ်သင်မႃးၼင်ႈၶိင်ဢဝ် ယူႇၸိူင်ႉၼႆလႃႇ။ ၶႃႈဢဵတ်းလူပီႈၶဝ်ၶႃႈဢေႃႈပူႇ။ ဢူၺ်း ႁၼ်ႁိုဝ် ၶီႈထဝ်ႈႁၼ်ႁိုဝ်၊ လၢၼ်သီဢွၼ်ႇႁဝ်းၼႆႉတႄႉ မၼ်းမီးၼမ်ႉၸႂ်လီ ပဵၼ်ၵူၼ်းလီ ယဝ်ႉၵေႃႈ မေႃပွႆႇဝၢင်းၶႂၢင်းပၼ်ပိူၼ်ႈ ဢမ်ႇမေႃၽိတ်းပိူၼ်ႈၸိူင်ႉၼႆၼႃႇ။ ဢိူၺ်း ဢမ်ႇပူၼ်ႉလိူဝ်ၼႃႇၼႄႇႁႃႉ ၼၢႆးထဝ်ႈ။ ၶဝ်သီႇၵေႃႉၼႆႉ ပဵၼ်ပီႈၼွင်ႉဢွၵ်ႇၵၼ်ဢိူဝ်ႈၼႃႇ၊ မၼ်းၸႂ်ႈဝႃႈပဵၼ်ၽူႈၶဵၼ်ၵၼ်ၸိူင်ႉၼႆ။ ၵေႃႈၼၼ်ႉယဝ်ႉၼႃႇ။ ပူႇၶႃႈ ၼၢႆးၶႃႈ၊ ၶႃႈတေၵႂႃႇယၢမ်းတၢင်းၽိတ်း တီႈပီႈၶဝ် ဢမ်ႇလီၶႃႈႁႃႉ။ လီဢိူဝ်ႈလူး၊ ၵႂႃႇလႄႈၼႃႇ၊ ၵႂႃႇယၢမ်းတၢင်းၽိတ်း တီႈပီႈၶဝ်သေလႄႈ။ ၼႄႇသူ ႁဝ်းဝႃႈတႄႉ ၶဝ်သီႇၵေႃႉပီႈၼွင်ႉၼႆႉ ၶဝ်မေႃႁၵ်ႉၵၼ်တႄႉၼၼ်ႉယဝ်ႉ။ ၵူၺ်းၵႃႈဝႃႈ လုၵ်ႈဢွၼ်ႇဢၼ်ဝႃႈၼႆႉ ပေႃးဝႃႈၶဝ်လဵၼ်ႈၸွမ်းၵၼ်မႃးၵေႃႈ မေႃၽိတ်းၵၼ်မေႃးၵၼ် ၼႆတႄႉ မၼ်းပဵၼ်လုၵ်ႈဢွၼ်ႇထမ်ႇမတႃႇ ၸိူင်ႉၼႆၵူၺ်းၼင်ႇၵဝ်ႇ။ ဢဝ် ၼႄႇသူ ၵႂႃႇၵဵပ်းမွၵ်ႇလႄႈ၊ ၵမ်းတီႈၼႂ်းဝၢင်းႁေႃၼႆႉ တေမႃးဢဝ်ယဝ်ႉ ၸႂ်ႈၼႄႇ။ ဢေႃႈ ဢၼ်ၼႆႉ ၶွင်ဝႃႈဝႆႉလႄႈ။ ၵေႃႈၸႂ်ႈတႄႉဢေႃႈ။ ပီႈၼိုင်ႈ ပီႈသွင် ပီႈသၢမ် ယႃႇပေၸႂ်လမ်ၼွင်ႉသီႇၼႃႇ၊ ဢမ်ႇလႆႈတင်ႈၸႂ်ႁဵတ်း၊ ဢမ်ႇလႆႈတင်ႈၸႂ် ႁဝ်းယင်းၶွၼ်ႈၼင်ႈၵေႃႈဢမ်ႇလႆႈ။ ပေႃးဝႃႈတင်ႈၸႂ်ႁဵတ်းတႄႉ ႁဝ်းတင်းတေတၢႆၵႂႃႇၵွၼ်ႇယဝ်ႉ။ ၶႃႈဢမ်ႇလႆႈတင်ႈၸႂ် ပီႈသၢမ်မႃးဢီးၶႃႈလူမ်ႉႁဵတ်းသင်လႃႇ၊ ၶႃႈၸဵပ်းဢိူဝ်ႈၼႃႇ။ ၶီႈၶီႈလႅၼ်ႁဵတ်းသင်လႃႇ၊ ယဝ်ႉၵေႃႈၶီႈတိူၵ်ႈလၢတ်ႈၵွၼ်ႇ။ ၶႂ်ႈယဝ်ႉလႄႈၼႃႇ၊ လွင်ႈဢၼ်ပူၼ်ႉၵေႃႈပူၼ်ႉၵႂႃႇယဝ်ႉ၊ ယႃႇပေၸႂ်လမ်ၵၼ်ယဝ်ႉၼႃႇ။ ၵေႃႈလီယူႇ၊ ႁဝ်းဢမ်ႇလူဝ်ႇၸႂ်လမ်ၼွင်ႉသီႇယဝ်ႉၼႃႇ။ ပေႃးၸိူင်ႉၼၼ် ႁဝ်းၵႂႃႇဝဵင်းပႃၸွမ်းၵၼ် ဢမ်ႇလီၼႄ ႁဝ်းသီႇၵေႃႉ။ လီၶႃႈဢေႃႈ။ ၵႃႈပီႈပီႈၶဝ် ယႃႇပေၸႂ်လမ်ၶႃႈၼႃႇ။ ဢမ်ႇၸႂ်လမ်ၵေႃႈလႆႈယူႇ။ ที่นอนห้องอื่น ผัวเมียที่ไหนบ้างที่เขานอนคนละห้อง เพื่อนคือทุกอย่างของผมเนี่ย ယူႇ ၼႆႉ သူယူႇသွင်ၵေႃႉၵူၺ်းၼႆႉ ၸွင်ႇၸႂ်ႈႁိုဝ်။ ႁိုဝ် ဢေႃႈ ၸႂ်ႈၶႃႈဢေႃႈ။ ၸႂ်ႈၶႃႈဢေႃႈ။ ဢူၺ်း ဢမ်ႇႁဵတ်းထိုင်ၶၼ်ၼၼ်ႉၵေႃႈလႆႈယူႇ။ ၼႆႉ ႁဝ်းဝႃႈတႄႉ ႁဝ်းတေလႆႈမႃးတီႈၼႆႈၵူႈဝၼ်းၸိူင်ႉၼၼ်ၼၼ်ႉယဝ်ႉ။ ယွၼ်ႉပိူဝ်ႈဝႃႈ ၸဝ်ႈၼၢင်းမႁေႇသီႇၼႆႉ လႆႈၸႂ်မွၵ်ႇဢၼ်ႁၢင်ႈလီၸိူဝ်းၼႆႉတင်းၼမ်ဢေႃႈ။ ဢေႃႈ လႆႈငိၼ်းၶေႃႈၵႂၢမ်းမႃးၸိူင်ႉၼႆၶႃႈ ၼၢင်းၼႆႉၵေႃႈ ပဵၼ်ဢၼ်ပဵင်းပေႃးၸႂ်ယိၼ်းၸူမ်းတႄႉၼၼ်ႉၶႃႈယဝ်ႉ။ ၶႃႈလၢတ်ႈၽိတ်းဢီႈသင်ၶႃႈလႃႇ။ ၼႆႉလီယဝ်ႉ လီယဝ်ႉ။ သူၶႂ်ႈလၢတ်ႈၸိူင်ႉၵေႃႈ ဢဝ်ၵၢင်ၸႂ်သူဝႃႈ ဢမ်ႇပဵၼ်သင်ၼႃႇ။ မိူဝ်ႈလဵဝ်ၼႆႉတႄႉ ႁဝ်းၶႂ်ႈလႄႇတီႈၼႂ်းသူၼ်မွၵ်ႇသေယဝ်ႉၵေႃႈ လိူၵ်ႈတူၺ်းထႅင်ႈဢိတ်းၼိုင်ႈ ၸွင်ႇတေလႆႈ။ ဢေႃႈ လႆႈၶႃႈဢေႃႈ။ ဢေႃႈ တူၺ်းၶႃႈလႄႈ။ မႃး မႃး ဝႃႈ တီႈလႂ်ၵွၼ်ႇ လူးမႃးတီႈလႂ်ၵွၼ်ႇ။ ၸႂ်ၽိတ်းသွင်လၢႆၼႆႉႁႃႉ။ ဢူၺ်း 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 ၸဵပ်းမၼ်းၼႃႇ။ ဢူၺ်း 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 ၸၢင်ႈၵၼ်လႆႈလႃႇႁႃႉ။ ဢူၺ်း ၸဵပ်း ဢူၺ်း ၼႆႉ သူလၵ်ႉလွမ်တူၺ်း ၼၢင်းပတုမႃႇၸိူင်ႉၼႆၸိူင်ႉၼႆ ႁႃႉ။ ဝူၼ်ႉလိူဝ်တီႈၼၼ်ႈယဝ်ႉ ၶဝ်လၵ်ႉၵၼ်ၵေႃႈ သူထွမ်ႇၸိူင်ႉၼႆ ပေႃးပဵၼ်ၸိူင်ႉၼႆတႄႉ ႁဝ်းလူဝ်ႇလႆႈၶွၵ်ႈၵႂႃႇတႃသူဢွၵ်ႇမႃးၸိူင်ႉၼႆ ၸွင်ႇလႆႈသူတေပဵင်းပေႃးၸႂ်ယူႇၼႆႁႃႉ။ သူၼႆႉၵေႃႈ ပုတ်ႉတီႈမၼ်းၼႃႇ ဢမ်ႇၸႂ်ႈလႄႈ ဢေႃႈ ၵႂႃႇႁႃမၼ်း မၼ်းမႃးႁႃႁဝ်းၸိူင်ႉၼႆၵေႃႈ ႁဝ်းၼႆႉ မၢၼ်ႇၽူႈယိင်းတၢင်ႇၵေႃႉ လီလိူဝ်သေသူၸိူင်ႉၼႆၼႃႇ။ ဢူၺ်း ၸႂ်ႈတႄႉတႄႉၼႄႇ။ ၸႂ်ႈတႄႉဢေႃႈ။ သူယၵ်ႉပၼ်ႁူဝ်ၼႆႉ လိမ်ႇပၼ်ပၼ်ႁူဝ် ပေႃးၶႂ်ႈသီႇၵႂႃႇမူတ်း။ ဢူဝ်ႈ ႁဵတ်းၸိူင်ႉၼႆလႄႈၼႃႇသူ။ ႁဝ်းဝႃႈတႄႉ သူယႃႇပေလိုမ်းမၼ်းဢွၵ်ႇၵႂႃႇတီႈၼႆႈလႄႈ။ ဢမ်ႇလႆႈၼႃႇ သူၼႆႉ ၵမ်းၵေႃႈတေၶွၵ်ႈ ဢူၺ်း ထွမ်ႇႁဝ်းလၢတ်ႈၵွၼ်ႇ ထွမ်ႇႁဝ်းလၢတ်ႈၵွၼ်ႇလႄႈၼႃႇ။ ဢူၺ်း သင်ၵေႃႈဢမ်ႇႁူႉယဝ်ႉ ႁဵတ်းပိူၼ်ႈတိၵ်းတိၵ်းၼႆႉ။ ႁဝ်းၸဵမ်မိူဝ်ႈၼၢင်းပတုင်ႇမႃႇ မႃးယူႇၸွမ်းႁဝ်းတီႈၼႆႈၼႆႉ ႁဝ်းၼႆႉၵေႃႈ ဢမ်ႇလႆႈႁဵတ်းသင်သေဢိတ်း။ ၵူႈၸိူဝ်ႉၵူႈလွင်ႈၼႆႉၵေႃႈ မၼ်းသိုဝ်ႉမႃး တဵမ်ၶဝ်ႈတဵမ်ၽၵ်း မၼ်းသိုဝ်ႉမႃး ႁဝ်းတေဢမ်ႇလႆႈသဵင်ႈသင်။ ၵူႈၸိူဝ်ႉၵူႈလွင်ႈ တူဝ်ထိူၼ်ႇၼႆႉၵေႃႈ ႁဝ်းဢမ်ႇလႆႈၵႂႃႇလိုပ်ႈၵႂႃႇလမ်း။ ႁဝ်းဝႃႈတႄႉ သူယႃႇပေလိုပ်ႈမၼ်း ၸိူင်ႉၼႆ မၼ်းၵေႃႈဢမ်ႇလီၼင်ႇၵဝ်ႇၼႃႇ။ ႁႂ်ႈမၼ်းယူႇၸွမ်းႁဝ်းတီႈၼႆႈလႄႈ။ ၵေႃႈၸႂ်ႈတႄႉယဝ်ႉ သိူဝ်ႈၶူဝ်းမႂ်ႇမႂ်ႇ ဢၼ်ႁဝ်းလႆႈၼုင်ႈၼႆႉၵေႃႈ ပဵၼ်မၼ်းသိုဝ်ႉပၼ် ၸိူင်ႉၼႆၵူၺ်းဢိူဝ်ႈၼႆၼႃႇ။ ၵေႃႈၼၼ်ယဝ်ႉ သူသမ်ႉပေႃးဢမ်ႇယုမ်ႇႁဝ်းသေဢိတ်း ပဵၼ်သင် သူသမ်ႉတေၵႂႃႇလိုပ်ႈမၼ်းဢွၵ်ႇႁိူၼ်းလႃႇ။ ႁိူၺ်း ႁဝ်းဝႃႈတႄႉ ပွႆႇမၼ်းယူႇၸွမ်းႁဝ်းတီႈၼႆႈ။ ၼၢင်းဢမ်ႇလူဝ်ႇၵႂႃႇတၢင်းလႂ်ယဝ်ႉ။ ၼၢႆးတေႁႂ်ႈၶႃႈယူႇထႅင်ႈၶႃႈႁႃႉ။ ဢဝ်ႈ ဢမ်ႇမီးတီႈၵႂႃႇၼႆ ဢမ်ႇၸႂ်ႈၼႄႇ။ ဢေႃႈၶႃႈ။ ပေႃးပဵၼ်ၸိူင်ႉၼႆၵေႃႈ ယူႇၵႂႃႇလႄႈ။ ၵူၺ်းၵႃႈဝႃႈ မိူဝ်ႈၽုၵ်ႈၼႆႉ ႁဝ်းလူဝ်ႇလႆႈၵႂႃႇသိုဝ်ႉ သိူဝ်ႈၶူဝ်း ယဝ်ႉၵေႃႈ တၢင်းၵိၼ်တၢင်းယႅမ်ႉ ဢဝ်မႃးလႄႈ။ ဢေႃႈၶႃႈ ၼၢႆးႁဝ်း ပႂ်ႉဝႆႉၵမ်းၼိုင်ႈၼႃႈ၊ ၶႃႈတေၵႂႃႇဢဝ်မႃးပၼ်။ ၵိုတ်းလိူဝ်ၶႃႈၼၢႆးၵူၺ်းယဝ်ႉ၊ ၵဝ်တေႁဵတ်းၸိူင်ႉႁိုဝ်လီ။ မီးလႂ်လႃႇ၊ မီးလႂ်။ ၼႆၶႃႈၼၢႆး။ ဢူၺ်း ဢူၺ်း ၶိင်းထဝ်ႈ မႃး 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 ႁဝ်းၵႂႃႇ မႃးလႄႈ။ ဢူၺ်း ဢူၺ်း။ လီၸႂ်သူ ထိူင်းၼႃႇၵူၺ်း။ ၸဝ်ႈၼၢင်းမႁေႇသီႇၼႆႉၵေႃႈ ၸွမ်းလူၺ်ႈမီးဝတ်ႉမီးၵၢမ်ႇ လႆႈထုၵ်ႇၶၢမ်ႇထိုင်တီႈၸုမ်းပိူၼ်ႈ ၶိုင်လိုပ်ႈၼၢင်းလႆႈလူင်းလူင်းႁေႃ တူဝ်ၸဝ်ႈၼၢင်းလႆႈမႃးသၢင်ႈသဝ်းတီႈၼႂ်းထိူၼ်ႇ ယူႇၸွမ်းၵေႃႉၵူၼ်းထဝ်ႈသွင်ၸဝ်ႈၼႆႉၵေႃႈ ယိၼ်းယၢပ်ႇလိူဝ်တွၼ်း ယူႇၵႂႃႇၵိၼ်ၵႂႃႇ မိူဝ်ႈလဵဝ်ၼႆႉ ယၢပ်ႇယၢၵ်ႈ ၸဵမ်မိူဝ်ႈၵိၼ်လႄႈယၢမ်းၼွၼ်း တွၼ်းတႄႉတႄႉလႄႈ ယၢမ်းမိူဝ်ႈလဵဝ်ၼႆႉ ၸႂ်ၸဝ်ႈၼၢင်းဝူၼ်ႉထိုင်ၶွပ်ႈၶိုၼ်း ၸဝ်ႈၸၢႆးယူႇဢဝ်ၵူႈဝၼ်းၼႃႇ။ ၸွမ်းလူၺ်ႈၼၢင်းၵေႃႈ ယိၼ်းယၢပ်ႇၶၼ် သဵၼ်ႈၸႂ်သဵၼ်ႈၶေႃးတႄႉဝၼ်းၼႃႇ ၼၼ်ႉၶႃႈယဝ်ႉ။ ၼေႃႈ တီႈၶႃႈ ဢမၢတ်ႈမိူင်းသူႇလႃႇၶဝ် မႃးယွၼ်းထူပ်းၸဝ်ႈၼိူဝ်ႁူဝ်ႁဝ်းၼႆၶႃႈဢေႃႈ။ ပေႃးဝႃႈၸဝ်ႈပေႃႈဢမ်ႇယုမ်ႇ ထၢမ်တူၺ်းၵူၼ်းထဝ်ႈၵေႃႈလႆႈယူႇ၊ ဢမ်ႇၼၼ်ၵေႃႈ ထၢမ်တူၺ်းမႄႈမေႃၶႃႈလႄႈ။ ပေႃးဢမ်ႇၸႂ်ႈၸိူင်ႉၼၼ် ႁွင်ႉၶုၼ်ဝၢင်းၶဝ်တင်းသၢမ် မႃးထၢမ်ၵေႃႈလႆႈယူႇၶႃႈ။ ပိူၼ်ႈမႃးယူႇၵူႈဝၼ်းၼႆႉ သမ်ႉဝႃႈလုၵ်ႈဢွၵ်ႇၼႃႈၵၢၼ်ၸွမ်းၸဝ်ႈပီႈ ဢွၵ်ႇၵႂႃႇလၢတ်ႈလွင်ႈၵၢၼ်မိူင်းၸွမ်းၸဝ်ႈပီႈသေတႃႉၵေႃႈ ဢမ်ႇမီးၽႂ်ၶဝ်ႈၸႂ်ၼိူဝ်လုၵ်ႈၼၼ်ႉယဝ်ႉ။ ယွၼ်ႉပိူဝ်ႈဝႃႈ ဢမ်ႇပႆႇမီးၽႂ်ယုၵ်ႉယွင်ႈၶႃႈပဵၼ်ၸဝ်ႈၼၢင်းမႁေႇသီႇလူင်။ ၸဝ်ႈၼၢင်းမႁေႇသီႇလၢတ်ႈမႃးၵေႃႈ သၢင်ႇထုၵ်ႇယူႇၶႃႈ။ ၶႃႈဝူၼ်ႉဝႃႈတႄႉ ၸဝ်ႈၼိူဝ်ႁူဝ်ၼႆႉ ဢမ်ႇမဝ်းၸွမ်းၵႂၢင်ၸွမ်းၸဝ်ႈၼၢင်းမႁေႇသီႇ မိူၼ်မိူဝ်ႈဢွၼ်တၢင်းၸိူင်ႉၼႆၶႃႈ။ ၵေႃႈပဵၼ်လွင်ႈထမ်ႇမတႃႇၸိူင်ႉၼႆၵူၺ်း။ ပေႃးဝႃႈႁိုင်ၵႂႃႇၼႆၵေႃႈ ယႃႈမၼ်းတေပေၵႂႃႇၸိူင်ႉၼႆၵူၺ်း။ ပေႃးဝႃႈမၼ်းပေၵႂႃႇၼႆၵေႃႈ သုမ်းၸႂ်ၶိုၼ်းဢမ်ႇပႃးလႄႈ မႄႈမေႃ။ သုမ်းၸႂ်ၼမ်ၼႃႇ ပူၼ်ႉတီႈၵေႃႈ ဢမ်ႇလီၼင်ႇၵဝ်ႇၼႃႇလုၵ်ႈ။ ဢမ်ႇၼၼ်ၵေႃႈ လုၵ်ႈၼႆႉၶႂ်ႈၸဝ်ႈၽူဝ် လုၵ်ႈပဵၼ်ၵူၼ်းငိူဝ်ႈၵႂႃႇၼႆ။ ပေႃးဝႃႈသုမ်းၸႂ်ဢၸုၼ်းမုၼ်းပဝ်ႇၵႃႇထႃႇၼမ်ၼႃႇ ပူၼ်ႉတီႈမၼ်းၼႆၵေႃႈ ၸၢင်ႈသုမ်းဝိၺၢၼ်ႇၸၢတ်ႈပၢၼ်ၵူၼ်းၸိူင်ႉၼႆၵွၼ်ႇဢေႃႈ။ ၵမ်းလိုၼ်းသုတ်းမႃး မိူၼ်ၸိူင်ႉၼင်ႇႁုၼ်ႇႁၢင်ႈ ပိူၼ်ႈၸႂ်ႉသင်ၼႆၵေႃႈ တေလႆႈႁဵတ်းၸိူင်ႉၼၼ်ၵူၺ်းဢေႃႈလုၵ်ႈ။ ပေႃးၸိူင်ႉၼၼ် တေၶဝ်ႈၶိုင်ဢမ်ႇလႆႈၶႃႈ ၸဝ်ႈပေႃႈ။ လုၵ်ႈတေႁႃလွၵ်းလၢႆးတၢင်ႇဢၼ်ထႅင်ႈ။ လႆႈတူၺ်းၸဝ်ႈပႃႈ သူၶၢဝ်းယၢမ်းၼႆႉ မီးတၢင်းၵတ်းယဵၼ်ၸႂ်တႄႉၶႃႈ။ ၶၢဝ်းယၢမ်းဢၼ်ပူၼ်ႉမႃးၸိူဝ်းၼႆႉ ႁဝ်းဢမ်ႇမီးလွင်ႈတၢင်းသိူဝ်းၸႂ်သေဢိတ်း။ ထၢင်ႇတႄႉ ၸဝ်ႈပႃႈတေတိူဝ်ႉၸႂ် ယွၼ်ႉပိူဝ်ႈဝႃႈ မီးၸဝ်ႈလၢၼ်ပဵၼ်ပိင်ႈ ၸွင်ႇၸႂ်ႈၶႃႈႁိုဝ်။ ပဵၼ်ပိင်ႈၽႃၽႄသီႇၵေႃႉ ၸွင်ႇၸႂ်ႈၶႃႈ မူၼ်ႈၼုမ်ႇ။ ႁဝ်းၼႆႉ ဢမ်ႇမီးလွင်ႈၵပ်းၵၢႆႇသင်ၵၼ်ယဝ်ႉ ဢမ်ႇၸႂ်ႈၼႄႇ။ ႁဝ်းလူဝ်ႇလႆႈယူႇၽႂ်ယူႇမၼ်း ယႃႇပေမႃးလၢတ်ႈၵိူဝ်ႉၵၼ်။ မႄႈ ၵူၺ်းၵႃႈဝႃႈ လၢၼ်ၼႆႉ တိုၵ်ႉႁၵ်ႉတိုၵ်ႉၼပ်ႉယမ်ၸဝ်ႈပႃႈႁဝ်းယူႇ ၵူႈၶၢဝ်းယၢမ်းၵူၺ်းၶႃႈ။ သူၶႂ်ႈလႆႈဢီႈသင်ဢႃႈ။ တီႈယူႇၸၼ်ႉၸဝ်ႈၼၢင်းမႁေႇသီႇလူင်ၶႃႈဢေႃႈ။ ၸႂ်ႈၼႄႇ။ ပဵၼ်သင်တၢင်တူဝ်သူ ဢမ်ႇၵႂႃႇယွၼ်းတီႈၸဝ်ႈလုၵ်ႈၶိူဝ်းလီ။ ၸဝ်ႈလုၵ်ႈၶိူဝ်းလီႁဝ်းၼႆႉ မဝ်းၸွမ်းၵႂၢင်ၸွမ်းသူယူႇ။ ဢေႃႈ ဢမ်ႇၼၼ်ၵေႃႈ လွင်ႈပီႈယႃႉသူၼႆႉ တေသုတ်းသဵင်ႈၵႂႃႇယဝ်ႉယဝ်ႉ။ ၸဝ်ႈပႃႈ။ တၢင်းႁၵ်ႉဢၼ်ဝႃႈၼႆႉ ဢွၵ်ႇတီႈၼႂ်းၵၢင်ၸႂ်ပဵၼ်မႃး၊ ဢမ်ႇၸႂ်ႈဝႃႈ ထုၵ်ႇပိူၼ်ႈတဵၵ်းတဵင်သေယဝ်ႉ ႁႂ်ႈပဵၼ်လွင်ႈတၢင်းႁၵ်ႉမႃးၸိူင်ႉၼႆ။ မၼ်းဢမ်ႇၸႂ်ႈလွင်ႈတၢင်းႁၵ်ႉၸႅတ်ႈၸၢင်ႇ။ ၸဝ်ႈယိင်း ၸဝ်ႈယိင်းႁဝ်းၶႃႈ ၸဝ်ႈယိင်း။ ဢူၺ်း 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 တၢႆလႃႈ တၢႆလႃႈ တၢႆလႃႈ။ ၼႆႉ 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 သူၸိူဝ်းၼႆႉ ၵဵပ်း ၵဵပ်း သိမ်း သိမ်း ဝူတ်ႉ ဝူတ်ႉလူး။ ၼႆႉ ပဵၼ်သင်ပႆႇမႃးထိုင်ၼႃႇ ႁဵတ်းတႄႉလႄႈ။ ဢဝ်ဝႆႉၶိုၼ်းလီလီလႄႈၼႃႇ ဝႆႉၶိုၼ်းတီႈၵဝ်ႇမၼ်း။ ဢူၺ်း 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 ၸဝ်ႈယိင်း ဢူၺ်း ၵူၼ်းထဝ်ႈ သူဝူၼ်ႉဝႃႈ ႁဝ်းတေလႆႈႁဵတ်းၸိူင်ႉႁိုဝ်လီ။ ၵေႃႈ ၶႃႈဝႃႈတႄႉ ၵႂႃႇလၢတ်ႈၼႄၶိုၼ်း ၸဝ်ႈၶုၼ်သႅင်ၼႆႉ တေလႆႈလွင်ႈတၢင်းမၼ်းယူႇၵူၺ်းၶႃႈ။ လွင်ႈပီႈယႃႉဢၼ်ဝႃႈၼႆႉ ပေႃးၸႂ်ႉထႅင်ႈပွၵ်ႈၵူၺ်းၵေႃႈ မၼ်းတေဢမ်ႇပဵၼ်သင် ဢမ်ႇသုတ်းသဵင်ႈလႆႈၼင်ႇၵဝ်ႇၶႃႈၼႃႈ။ ၸဝ်ႈပီႈ။ ၸဝ်ႈပီႈပဵၼ်သင်ၶႃႈ။ ပတုမ်ႇမႃႇ ပဵၼ်သင်ယူႇလီလီသေယဝ်ႉ ၸဝ်ႈပီႈဝူၼ်ႉဢွၵ်ႇၸိူင်ႉၼႆလႃႇ။ လၢတ်ႈတူၺ်းလူး ၸွင်ႇႁူႉ။ ဢမ်ႇႁူႉၶႃႈ။ ၸိုဝ်ႈဢၼ်ၼႆႉ ၸဝ်ႈပီႈၵႂႃႇဢဝ်မႃးတီႈလႂ်။ မၢင်ၽဝ်ႇတေပဵၼ်ၸိုဝ်ႈၵူၼ်းၸႂ်ႉသေၵေႃႉၵေႃႉၵေႃႈ ပဵၼ်လႆႈယူႇၶႃႈၼႃႈ ၸဝ်ႈပီႈ။ မၼ်းဢမ်ႇၸႂ်ႈ။ ၸဝ်ႈပီႈဝူၼ်ႉဝႃႈ မၼ်းပဵၼ်လွင်ႈယႂ်ႇလိူဝ်သေၼၼ်ႉ။ ၵူၺ်းၵႃႈဝႃႈ ၸဝ်ႈပီႈ ဝူၼ်ႉၸိူင်ႉႁိုဝ်ၵေႃႈဢမ်ႇဢွၵ်ႇ။ ပေႃးဝႃႈဝူၼ်ႉဢမ်ႇဢွၵ်ႇၼႆၵေႃႈ ၸဝ်ႈပီႈယႃႇပေဝူၼ်ႉယူႇယဝ်ႉၶႃႈၼႃႈ။ ၶႃႈမီးလွင်ႈၶႂ်ႈမႃးလၢတ်ႈၼႄၸဝ်ႈပီႈၶႃႈဢေႃႈ။ လွင်ႈဢီႈသင်လႃႇ။ မိူဝ်ႈလႂ်ၸဝ်ႈပီႈတေယုၵ်ႉယွင်ႈၶႃႈပဵၼ်ၸဝ်ႈၼၢင်းမႁေႇသီႇလူင်ၶႃႈလႃႇ။ ႁဝ်းတေပွႆးပၢင်ၶႅၵ်ႇမႃးၸွမ်းၵၼ်ၵေႃႈ ႁိုင်ၼႃႇယဝ်ႉၼႃႇ။ လွင်ႈၼႆႉ ၸဝ်ႈပီႈဝႃႈ မၼ်းဢမ်ႇလွင်ႈယႂ်ႇ။ ပေႃးတေဝႃႈတႄႉမၼ်း ၸဝ်ႈၼၢင်းမႁေႇသီႇၸဝ်ႈပီႈၼႆႉၵေႃႈ မီးယူႇၸဝ်ႈၼွင်ႉၵေႃႉလဵဝ်ၵူၺ်း။ ၵူၺ်းၵႃႈဝႃႈ တီႈယူႇဢၼ်ၼႆႉ မၼ်းလွင်ႈယႂ်ႇတွၼ်ႈတႃႇၶႃႈဢေႃႈ။ ၸဝ်ႈပီႈဢမ်ႇႁူႉၸွမ်းဢီႈသင် ၸူဝ်ႈၶၢဝ်းယၢမ်းၼႆႉ မီးၵူၼ်းဢွၼ်ၵၼ်ႁုၼ်ႉၶူဝ်ၶႃႈတင်းၼမ်ၼၼ်ႉယဝ်ႉ။ ဢွၼ်ၵၼ်လၢတ်ႈဝႃႈ ၸဝ်ႈပီႈၼႆႉဢမ်ႇႁၵ်ႉၶႃႈတႄႉ။ ပဵၼ်ၽႂ်လႃႇ ႁတ်းလၢတ်ႈၸိူင်ႉၼင်ႇၼႆၼႆႉ။ ၵေႃႈ ဢွၼ်ၵၼ်လၢတ်ႈ ပေႃးထူဝ်းဝၢင်းၵႂႃႇတင်းသဵင်ႈတင်းမူတ်းၼၼ်ႉယဝ်ႉ။ ယွၼ်ႉတူဝ်ၵူၼ်းၵေႃႈ ဢၼ်လၢတ်ႈဢမ်ႇလႆႈ။ လီယဝ်ႉ ပေႃးၸိူင်ႉၼၼ် ၸဝ်ႈပီႈတေသင်ႇဢမၢတ်ႈ ၸွပ်ႇၶၢဝ်ႇလွင်ႈၼႆႉၵူၺ်းၼႃႈ။ တူၺ်းတီႈၼႆႈၵွၼ်ႇလႄႈၼႃႈ။ ဝၼ်းမိူဝ်ႈၼႆႉ ပူႇမီးလွင်ႈတႃႇတေၸႂ်ႉသူ သီႇၵေႃႉႁဵတ်း။ ဢွၼ်ၵၼ်တူၺ်းတီႈၼႆႈလီလီၼႃႈ။ မႆႉၵမ်ၼိုင်ႈ မီးသီႇလႅမ်ႈ ႁွမ်းၵၼ်ဝႆႉ ၼႆၼႃႈ။ ၸၢႆးၼိုင်ႈ ႁပ်ႉတူၺ်းၵွၼ်ႇလူးၼႃႈ။ ပဵၼ်ၸိူင်ႉႁိုဝ်ဢၼ်ဝႃႈၼၼ်ႉ။ လႆႈၶႃႈဢေႃႈ ပူႇ။ ဢူၺ်း ဢူၺ်း ဢမ်ႇႁၵ်ႉလႆႈၶႃႈ ပူႇ။ ႁၵ်ႉဢမ်ႇလႆႈၼေႃႈ။ ၸၢႆးသွင် ႁပ်ႉတူၺ်းၵွၼ်ႇလႄႈၼႃႈ ၸွင်ႇတေႁၵ်ႉလႆႈ။ ဢူၺ်း ႁၵ်ႉလႆႈ။ ဢူၺ်း ဢမ်ႇႁၵ်ႉလႆႈၶႃႈ ပူႇ။ ႁၵ်ႉဢမ်ႇလႆႈ။ ၸၢႆးသၢမ် ႁပ်ႉတူၺ်းၵွၼ်ႇလူး။ ဢူၺ်း။ ၸၢႆးသၢမ်ၵေႃႈ ႁၵ်ႉဢမ်ႇလႆႈ။ ဢူၺ်း ႁၵ်ႉဢမ်ႇလႆႈၶႃႈ။ ၵမ်းၼႆႉတႄႉ ၼွင်ႉသီႇတေႁၵ်ႉလႆႈယူႇယဝ်ႉ။ ႁပ်ႉတူၺ်းၵွၼ်ႇၼႄႈၼႃႈ ပူႇတေႁဵတ်းၼႄ။ ဢဝ်လႄႈၼႃႈ ႁၵ်ႉလႄႈ ႁၵ်ႉလႄႈ ႁပ်ႉတူၺ်းၵွၼ်ႇ ၸွင်ႇႁၵ်ႉလႆႈ။ ဢူၺ်း ႁၵ်ႉဢမ်ႇလႆႈၶႃႈ ပူႇ။ ႁၵ်ႉဢမ်ႇလႆႈ။ ၸၢႆးၼိုင်ႈၵေႃႈ ႁၵ်ႉဢမ်ႇလႆႈ၊ ၸၢႆးသွင်ၵေႃႈ ႁၵ်ႉဢမ်ႇလႆႈ၊ ၸၢႆးသၢမ် ၸၢႆးသီႇၼႆႉၵေႃႈ ႁၵ်ႉဢမ်ႇလႆႈ။ ပူႇတေႁဵတ်းၼႄထႅင်ႈၼႃႈ၊ တေဢဝ်မႆႉသီႇလႅမ်ႈဢွၼ်ႇၼႆႉ ၸႅၵ်ႇယၢႆႈၵၼ်သေ ႁပ်ႉတူၺ်းၵွၼ်ႇ တေပဵၼ်ၸိူင်ႉႁိုဝ်။ ဢဝ်လႄႈ ဢဝ်ၵေႃႉလႅမ်ႈလႅမ်ႈလႄႈၼႃႈ။ ဢဝ်လႄႈ ဢဝ်လႄႈ ႁပ်ႉတူၺ်းလူး။ ၸၢႆးၼိုင်ႈ ႁပ်ႉၵွၼ်ႇလႄႈၼႃႈ။ ဢူၺ်း ႁႃႉ။ ၸၢႆးသွင် ႁပ်ႉတူၺ်းလူး။ ႁပ်ႉလႄႈ။ ဢူၺ်း ႁပ်ႉလႄႈၶႃႈ ပူႇ။ ၸၢႆးသၢမ် ႁပ်ႉတူၺ်းၵွၼ်ႇလူး။ ႁပ်ႉလႄႈယဝ်ႉ။ ႁပ်ႉလႄႈၶႃႈ ပူႇ။ ၸၢႆးသီႇ ႁပ်ႉ။ ၶႃႈၵေႃႈ ႁပ်ႉလႄႈၶႃႈ ပူႇ။ လီယဝ်ႉ လီယဝ်ႉၼႃႈ ၼင်ႈၵွၼ်ႇ။ ႁၼ်ယဝ်ႉ ၸႂ်ႈၼႄ မႆႉသီႇလႅမ်ႈဢွၼ်ႇၼႆႉ ပေႃးမႃးႁွမ်းၵၼ်ၼႆ တိုၼ်းႁပ်ႉဢမ်ႇလႆႈ။ ပေႃးဝႃႈ ဢဝ်ၸႅၵ်ႇၽႄၵၼ်ၼႆ ၵေႃႉလႅမ်ႈလႅမ်ႈ ႁပ်ႉၼႆၵေႃႈ မၼ်းငၢႆႈ ဢမ်ႇၸႂ်ႈၼႄ။ ပေႃးဝႃႈ မႃးတႅၵ်ႈၼိူင်းၵၼ်ၼႆ မိူၼ်ၼင်ႇသူပီႈၼွင်ႉသီႇၵေႃႉၼႆႉယဝ်ႉ၊ မိူၼ်ၼင်ႇသူပီႈၼွင်ႉသီႇၵေႃႉၼႆႉယဝ်ႉ။ ပေႃးဝႃႈ ႁၵ်ႉၵၼ် ပဵၼ်ၸႂ်လဵဝ်ၵၼ် ၽႂ်ၼႆၵေႃႈ တေမႃးႁၵ်ႉသူဢမ်ႇလႆႈ၊ တေမႃးၽူႈၶဵၼ်တေႃႇသူၵေႃႈ ဢမ်ႇလႆႈၼၼ်ႉယဝ်ႉ။ တေဢမ်ႇမီးၽႂ်မႃးပေႉၵိၼ်သူလႆႈ။ ပေႃးဝႃႈ သူပီႈၼွင်ႉ ဢမ်ႇႁၵ်ႉဢမ်ႇပႅင်းၵၼ် ၸႅၵ်ႇယၢႆႈၵၼ်ၼႆတႄႉ ပိူၼ်ႈႁၵ်ႉငၢႆႈ မိူၼ်ၸိူင်ႉၼင်ႇ မႆႉသီႇလႅမ်ႈၼႆႉယဝ်ႉ။ တွင်းဝႆႉလႄႈၼႃႈ။ ပေႃးဝႃႈ ဢမ်ႇမေႃႁၵ်ႉမေႃပႅင်းၵၼ် ဢဝ်ၵၢင်ၸႂ်ၸဝ်ႈၵဝ်ႇ ႁဵတ်းဝႃႈၵႂႃႇၸႅၵ်ႇၽႄၵၼ် ၸိူင်ႉၼႆၼႆတႄႉ ၽူႈၶဵၼ်ၼႆႉၵေႃႈ တေမႃးႁဵတ်းႁၢႆႉတေႃႇသူငၢႆႈ။ ဢေႃႈ။ တွင်းၸႂ်။ ႁူႉယဝ်ႉၶႃႈ ပူႇ။ ပူႇၶႂ်ႈႁႂ်ႈသီႇၵေႃႉၼႆႉႁၵ်ႉၵၼ် ယႃႇႁႂ်ႈပေႉၵိၼ်ၵၼ် ၸွင်ႇၸႂ်ႈၶႃႈႁိုဝ် ပူႇ။ ၵေႃႈၸႂ်ႈယဝ်ႉ။ ပေႃးဝႃႈ သူပီႈၼွင်ႉတင်းသီႇ တိုၵ်ႉႁၵ်ႉၵၼ် ပဵၼ်ၸႂ်လဵဝ်ၵၼ် ၸိူင်ႉၼႆၼႆတႄႉ ၽူႈၶဵၼ်တီႈလႂ်ၵေႃႈ ဢမ်ႇပေႉသူလႆႈ ဢမ်ႇမႃးႁဵတ်းႁၢႆႉတေႃႇသူလႆႈ။ ဢမ်ႇၸႂ်ႈဝႃႈ ဝၼ်းၼိုင်ႈ သူၽၢတ်ႇယၢၼ်ၵၼ်ၵႂႃႇၼႆတႄႉ ၽူႈၶဵၼ်ၼႆႉၵေႃႈ တေမႃးႁဵတ်းႁၢႆႉတေႃႇသူ။ လီယဝ်ႉၼႃႈ တွင်းဝႆႉလီလီ ဢၼ်ပူႇလၢတ်ႈၼႆႉ လူဝ်ႇလႆႈမေႃႁၵ်ႉၵၼ်ပႅင်းၵၼ် တေဢမ်ႇလႆႈၽၢတ်ႇယၢၼ်ၵၼ် မီးလွင်ႈသင်ၼႆၵေႃႈ လူဝ်ႇလႆႈၸွႆႈထႅမ်ၵၼ် လူဝ်ႇလႆႈၽွမ်ႉသဵင်ပဵင်းပၢၵ်ႇၵၼ်ယူႇတႃႇသေႇၼၼ်ႉယဝ်ႉ။ တွင်းဝႆႉၼႃႈလၢၼ်။ ၸဝ်ႈပီႈ တေၵႂႃႇလႂ်ၶႃႈ။ မႃးၼုင်ႈသိူဝ်ႈၶူဝ်း ပေႃးထၢင်ႇဝႃႈ တေဢွၵ်ႇၵႂႃႇတိုၵ်းသိုၵ်းၼၼ်ႉယဝ်ႉ။ ဢမ်ႇ ပီႈတေၵႂႃႇၽိုၵ်းသိုၵ်းၶႃႈၼၼ်ႉၵူၺ်း။ ၵႂႃႇၽိုၵ်းသိုၵ်း တေၵႂႃႇၽိုၵ်းႁဵတ်းသင်ၶႃႈလႃႇ။ ၶႃႈၵေႃႈဢမ်ႇလႆႈငိၼ်းဝႃႈ ဝၢၼ်ႈမိူင်းတီႈလႂ်တေမႃးတိုၵ်းမိူင်းႁဝ်းၶႃႈလူး။ ဢမ်ႇၼၼ်ၵေႃႈပဵၼ်သူၵေႃႈ ဢဝ်လွင်ႈဢၼ်ၼၼ်ႉမႃးတိုင်ႇလၢတ်ႈ။ ဢမ်ႇၸႂ်ႈတီႈၶႃႈၼေႃႈ။ ဢမ်ႇမီးဝၢၼ်ႈမိူင်းလႂ်တေမႃးတိုၵ်းသိုၵ်းၼင်ႇၵဝ်ႇ ယွၼ်ႉပိူဝ်ႈဝႃႈ ႁဝ်းဝူၼ်ႉဢွၵ်ႇတႃႇတေၽိုၵ်းသိုၵ်းၶႃႈၼၼ်ႉၵူၺ်း။ ၸဵမ်မိူဝ်ႈႁဝ်းထူပ်း ဝၢႆးသေ ႁဝ်းထူပ်းၽြႃး။ ထူပ်းၶဝ်ၶႃႈ။ ၸဝ်ႈပီႈဝူၼ်ႉၼင်ႇဢေႃႈ။ ဝၢႆးသေႁဝ်းထူပ်းမၼ်းယဝ်ႉ ႁဝ်းဝူၼ်ႉဝႃႈ ႁဝ်းဢမ်ႇလႆႈၽိုၵ်းသိုၵ်းတင်းႁိုင်။ ၶမ်းပိူင် သူဝူၼ်ႉဝႃႈ ၸဝ်ႈပီႈႁဝ်းၼႆႉ မီးလွင်ႈပႅၵ်ႇပိူင်ႈၸိူင်ႉႁိုဝ်။ ၼေႃႈ တီႈၶႃႈ ၶႃႈဝူၼ်ႉဝႃႈ ၸဝ်ႈၼူႁဝ်းၼႆႉ တေဝူၼ်ႉလွင်ႈဝၼ်းလင်မၼ်း ၵူၺ်းၵႃႈဝႃႈ တေဢမ်ႇတွင်းလႆႈ မၼ်းဝူၼ်ႉဢမ်ႇဢွၵ်ႇ။ ပေႃးၸိူင်ႉၼၼ် သူသိုပ်ႇပႂ်ႉတူၺ်းမၼ်းလႄႈၼႃႈ။ ၼေႃႈ တီႈၶႃႈ။ ဢူၺ်း လုၵ်ႉၶိုၼ်ႈထႅင်ႈ ၽိုၵ်းထႅင်ႈ ပႆႇလႆႈၼႃႈ။ လုၵ်ႉ လုၵ်ႉ ၵႂႃႇ ၵႂႃႇ ၵႂႃႇလႄႈၼႃႈ ၵႂႃႇႁႂ်ႈတႄႉလႄႈ ၵႂႃႇလႄႈ။ သိုၵ်းႁၢၼ်ၶဝ် ဢွၼ်ၵၼ် ၽိုၵ်းသွၼ်ႁႂ်ႈမေႃမေႃၼႃႈ။ ၽိုၵ်းလႄႈ ၽိုၵ်းလႄႈ။ ၸဝ်ႈၼိူဝ်ႁူဝ် ႁွတ်ႈမႃးယဝ်ႉ။ ဢၢဝ်ႈ ပူႇမူႇသိူဝ်း သူၵေႃႈႁွတ်ႈမႃးတီႈၼႆႈ ၼင်ႇၵဝ်ႇႁႃႉၼႆႉ။ ၼေႃႈ တီႈၶႃႈၸဝ်ႈႁဝ်း ၸွမ်းလူၺ်ႈႁူဝ်သိုၵ်းလမ် ႁူဝ်သိုၵ်းလႅင် ႁွင်ႉၶႃႈပူႇၸဝ်ႈမႃး ၶႃႈၼႆႉၵေႃႈႁွတ်ႈမႃးတဵမ်ၸဝ်ႈ တီႈၶႃႈၼေႃႈ ၸဝ်ႈႁဝ်း တီႈၶႃႈ။ လီဢိူဝ်ႈ။ လဵဝ် သိုၵ်းႁၢၼ်ၶဝ် ဝၼ်းမိူဝ်ႈၼႆႉ ႁဝ်းလူဝ်ႇလႆႈၶႄႉၶဵင်ႇၵၼ် ႁႂ်ႈမၼ်းမိူၼ်လွင်ႈတႄႉမၼ်း၊ ၵူၺ်းၵႃႈဝႃႈ တေဢမ်ႇလႆႈထိုင်တၢႆ။ ၶပ်ႉၶိုင်လႆႈယဝ်ႉ။ ၼေႃႈ တီႈၶႃႈ။ ၼႄႈ မူႇၸုမ်းသူ လူဝ်ႇလႆႈၶတ်းၸႂ်လိူဝ်သေၼႆႉထႅင်ႈဢေႃႈ။ ၼေႃႈ တီႈၶႃႈ။ ၼေႃႈ တီႈၶႃႈ။ မူႇၸုမ်းသူ လုၵ်ႉမႃးလႄႈ။ ၼေႃႈ တီႈၶႃႈ။ ၼေႃႈ တီႈၶႃႈ၊ မိူဝ်ႈလဵဝ်ၼႆႉ ၶႃႈၽူႈၸဝ်ႈ ၸႂ်ႉသိုၵ်းႁၢၼ်သၢႆလိူတ်ႈၼႆႉ ၵႂႃႇၸွပ်ႇၶၢဝ်ႇတူၺ်းယူႇတီႈၶႃႈၼေႃႈ။ ၵမ်းၵူၺ်းဢေႃႈ တေပွၵ်ႈမႃးတၢင်ႇလဝ်ႈၶိုၼ်းယူႇတီႈၶႃႈ။ ၼေႃႈ တီႈၶႃႈ၊ ၶႃႈတူၺ်းၸဝ်ႈၼိူဝ်ၶႃႈၼႆႉၵေႃႈ ပႅၵ်ႇပိူင်ႈဝႆႉ။ မိူဝ်ႈလဵဝ်ၼႆႉ မၼ်းၽိုၵ်းသိုၵ်း ၽိတ်းပိူင်ႈလိူဝ်သေၵဝ်ႇတီႈၶႃႈၼေႃႈ။ ႁဝ်းဝႃႈတႄႉ မၼ်းၵေႃႈဢမ်ႇပႅၵ်ႇပိူင်ႈသင်ၼင်ႇၵဝ်ႇ။ မၼ်းတိုၵ်ႉႁႃၽိုၵ်းမိူဝ်ႈၼႆႉၵေႃႈ ဢမ်ႇၸႂ်ႈၼႄႇ။ ၼေႃႈ တီႈၶႃႈ။ လုၵ်ႈၼႆႉၵေႃႈ ထၢမ်တူၺ်းၶမ်းပိူင်ယဝ်ႉၶႃႈ။ ၶမ်းပိူင်လၢတ်ႈဝႃႈ ၸဝ်ႈပီႈၼႆႉ မီးလွင်ႈၽိတ်းပိူင်ႈလိူဝ်သေၵဝ်ႇ ယဝ်ႉၵေႃႈ မိူၼ်ၼင်ႇဝူၼ်ႉယူႇတီႈၼႂ်းၸႂ်မၼ်း။ လုၵ်ႈၼႆႉၵေႃႈ ထၢင်ႇပိူင်ႈလိူဝ်မၼ်းယူႇၵူၺ်းၶႃႈ။ ၼေႃႈ တီႈၶႃႈ၊ မိူဝ်ႈလဵဝ် သိုၵ်းႁၢၼ်ဢၼ်ၶဝ်ၽိုၵ်းၼႆႉၼႆၵေႃႈ မီးတၢင်းၵျႃႉၶႅၼ်ႇ မီးတၢင်းႁတ်းႁၢၼ်တႄႉၼင်ႇၶႃႈယဝ်ႉ။ ယဝ်ႉၵေႃႈ ၶဝ်လႆႈၽိုၵ်းသွၼ် ၵူႈဝၼ်းၵူႈဝၼ်းၸိူင်ႉၼႆ။ ဢမ်ႇလူဝ်ႇမႆႈၸႂ်သင်၊ ၸဝ်ႈၶုၼ်သႅင်ၼႆႉၵေႃႈ ဝူၼ်ႉဝႆႉၶႅမ်ႉလႅပ်ႈလိူဝ်သေ။ ၼႄႈ မူႇၸုမ်းသူၼႆႉ လူဝ်ႇလႆႈၶတ်းၸႂ်လိူဝ်သေၼႆႉထႅင်ႈၵွၼ်ႇဢေႃႈ။ ၶတ်းၸႂ်ၽိုၵ်းလႄႈၼႃႈ။ ၼေႃႈ တီႈၶႃႈ။ ไม่ต้องกลัว ตัวใครตัวมัน ထိုင်ၵမ်းလိုၼ်းသုတ်း သိုၵ်းႁၢၼ်ၶႅၼ်ႇမၼ်းၼႆႉၵေႃႈ တၢႆၵႂႃႇတင်းသဵင်ႈတင်းမူတ်း။ ၸဝ်ႈပေႃႈ ၸဝ်ႈပေႃႈဝူၼ်ႉဢၼ်တေႁဵတ်းႁၢႆႉၸဝ်ႈပီႈလုၵ်ႈၸွင်ႇၸႂ်ႈၶႃႈႁိုဝ်။ ဢၢဝ်ႈ ပဵၼ်သင်လၢတ်ႈၸိူင်ႉၼၼ်လႃႇ။ ပဵၼ်သင်ၸဝ်ႈပေႃႈသမ်ႉတေႁတ်းဝူၼ်ႉၸိူင်ႉၼၼ်။ ပေႃးဝႃႈပေႃႈၶႂ်ႈႁဵတ်းႁၢႆႉၼႆတႄႉ ပေႃႈၸႂ်ႉမႄႈမေႃၼႆႉ ၶပ်ႉၶိုင် သမ်ႉပေႃးသုတ်းလွင်ႈသုတ်းတၢင်းတၢင်းႁိုင်ယဝ်ႉဢိူဝ်ႈ။ ၵွပ်ႈပိူဝ်ႈဝႃႈ ၸဝ်ႈပေႃႈၼႆႉ ႁၼ်ထိုင်ၵၢင်ၸႂ်လုၵ်ႈ ဢမ်ႇၶႂ်ႈႁဵတ်းႁၢႆႉတေႃႇၼမ်ႉၸႂ်လုၵ်ႈမၼ်းၼႃႇ။ လုၵ်ႈၵေႃႈႁူႉယူႇ ပေႃႈၼႆႉႁၵ်ႉလုၵ်ႈၵႃႈႁိုဝ် ဢၼ်ဝႃႈၼၼ်ႉ။ လုၵ်ႈႁူႉၵၢင်ၸႂ်ၸဝ်ႈပေႃႈလီယူႇၶႃႈ။ လွင်ႈဢၼ်ၼႆႉ မၼ်းၸမ်ဢသၢၵ်ႈၼႃႇပူၼ်ႉတီႈ တေဝႃႈၸဝ်ႈပႃႈၼႆႉၵေႃႈ ႁူႉၸွမ်းလွင်ႈတၢင်းမၼ်း ၵူႈၸိူဝ်ႉၵူႈလွင်ႈ။ ၸဝ်ႈပေႃႈတင်ႈၸႂ်လၢတ်ႈႁႂ်ႈလုၵ်ႈယုမ်ႇၸႂ်ၵူၺ်း ဢမ်ႇၸႂ်ႈႁႃႉ။ ဢိူဝ်ႈ ပေႃးဝႃႈလုၵ်ႈႁူႉၵၢင်ၸႂ်ပေႃႈၼႆၵေႃႈ လူဝ်ႇလႆႈယုမ်ႇပေႃႈဢိတ်းၼိုင်ႈဢိူဝ်ႈ။ ပေႃႈၼႆႉႁၵ်ႉလုၵ်ႈ ပေႃႈၼႆႉဢမ်ႇတွၼ်ႉႁဵတ်းႁႂ်ႈလုၵ်ႈလႆႈတိူဝ်ႉၸႂ်သေပွၵ်ႈ ဢမ်ႇၸႂ်ႈၼႄ။ ၸဝ်ႈပေႃႈၼႆႉၵေႃႈ ၸွမ်းၵၢင်ၸႂ်လုၵ်ႈ ၵူႈၸိူဝ်ႉၵူႈလွင်ႈ ၸွမ်းၼင်ႇလုၵ်ႈၶႂ်ႈလႆႈၶႂ်ႈပဵၼ်။ ႁဵတ်းႁိုဝ်ဢမ်ႇႁဵတ်း မၼ်းၵေႃႈမိူၼ်ၼင်ႇဝႃႈ ၸဝ်ႈပေႃႈဝူၼ်ႉဢၼ်တေႁဵတ်းႁၢႆႉၸဝ်ႈပီႈၶိူဝ်းၼႆႉယူႇယဝ်ႉ။ ၸဝ်ႈၼိူဝ်ႁူဝ်ၼႆႉ မီးလွင်ႈတၢင်းၵျႃႉၶႅၼ်ႇ ဢမ်ႇမီးၽႂ်လႂ်ႁဵတ်းႁၢႆႉလႆႈၶႃႈ။ မႄႈမေႃ ယႃႇပေမႃးလၢတ်ႈၵႂၢမ်းၵႄႈတူဝ်ပၼ်ၸဝ်ႈပေႃႈယူႇယဝ်ႉ။ ဢိူဝ်ႈ ၸဝ်ႈယိင်းႁဝ်းၶႃႈ။ ဢူၺ်း ၸဝ်ႈယိင်းၶႃႈ ၸဝ်ႈယိင်း။ ၵူၼ်းထဝ်ႈ။ ဢေႃႈၶႃႈ ၶႃႈ ၶႃႈၼႆႉၵေႃႈ ဢၼ်တေၵႂႃႇသင်ႇသွၼ်ၸဝ်ႈယိင်းႁဝ်း ၸိူင်ႉၼႆၵူၺ်းၼင်ႇၵဝ်ႇၶႃႈ။ ၸဝ်ႈယိင်းႁဝ်းၼႆႉ မိူၼ်ၼင်ႇမႆႉၵႄႇ လတ်းၵၼ်ႁိုဝ်ၵေႃႈ မၼ်းဢမ်ႇသိုဝ်ႈလႆႈၼၼ်ႉၶႃႈယဝ်ႉ ၸဝ်ႈႁဝ်း။ ၵူၼ်းထဝ်ႈ။ ဢေႃႈၶႃႈ။ သူထၢင်ႇလဵၵ်ႉၼိူဝ်ၸဝ်ႈလုၵ်ႈယိင်းႁဝ်းၸိူင်ႉၼႆၼႄႇ။ ဢေႃႈ ၵေႃႈ ဢမ်ႇၸႂ်ႈၶႃႈ။ ဢေႃႈ ဢမ်ႇၸႂ်ႈၶႃႈ။ ၶႃႈၼႆႉၵေႃႈ ဢမ်ႇႁတ်းထၢင်ႇလဵၵ်ႉၼင်ႇၵဝ်ႇၶႃႈ။ ၵႂႃႇလႆႈယဝ်ႉ။ ဢေႃႈၶႃႈ။ ၼေႃႈ တီႈၶႃႈ လွင်ႈဢၼ်ပဵၼ်မႃးၼႆႉ ၶႃႈၽူႈၸဝ်ႈဝူၼ်ႉဝႃႈ တေမီးၵူၼ်းယူႇၽၢႆႇလင်မၼ်း ယိပ်းၵမ်ၸိူင်ႉၼႆၶႃႈဢေႃႈ ၸဝ်ႈၶႃႈ။ ၼေႃႈ တီႈၶႃႈ ၸဝ်ႈႁဝ်း ၵူၼ်းၵေႃႉၼႆႉတႄႉ မၼ်းတေၶႂ်ႈလႆႈၵူႈၸိူဝ်ႉၵူႈလွင်ႈၼၼ်ႉၶႃႈယဝ်ႉ။ ပေႃးဝႃႈသင်ၸိူဝ်ႉဝႃႈ ၸဝ်ႈႁဝ်းၼႆႉ ပဵၼ်ၵႂႃႇသေလွင်ႈလွင်ႈ ၼေႃႈ တီႈၶႃႈ ၵူၼ်းၵေႃႉၼႆႉ တေယူႇဢမ်ႇၸမ်ဢမ်ႇၵႆ မီးႁိမ်းႁွမ်းၼႆႉၵူၺ်း တီႈၶႃႈၼေႃႈ ၸဝ်ႈႁဝ်း တီႈၶႃႈ။ ၼေႃႈ တီႈၶႃႈ ပေႃးတေဝႃႈတႄႉတႄႉ မိူၼ်ၼင်ႇဝႃႈ မီးယူႇတီႈပၢႆမိုဝ်းႁဝ်းယဝ်ႉၶႃႈဢေႃႈ။ ၼေႃႈ တီႈၶႃႈ ၸဝ်ႈႁဝ်း တီႈၶႃႈၼေႃႈ ၵူၼ်းၵေႃႉၼႆႉ မၼ်းပဵၼ်ၵေႃႉဢၼ်တေပုတ်ႈႁၢင်ႈပုတ်ႈႁေႃ ၸဝ်ႈႁဝ်းၼၼ်ႉၶႃႈယဝ်ႉ။ ပေႃးတီႈမၼ်းၼႃႇ ၸဝ်ႈဢႃၶုၼ်သႅင်ၼႆႉ မၼ်းပဵၼ်ၸဝ်ႈပေႃႈမူၼ်ၼုမ်ႇ ပဵၼ်ၸဝ်ႈပေႃႈမေးၼၢင်းႁဝ်း ႁဵတ်းၸိူင်ႉလႂ် ၶဝ်တေႁၵ်းလင်ႁဝ်းလႃႇ။ ၶဝ်ၼႆႉ ဢမ်ႇမီးဝၼ်းတေႁဵတ်းၸိူင်ႉၼၼ်။ ယႃႇပေလၢတ်ႈထႅင်ႈ။ ပွၵ်ႈၼႆႉ ႁႂ်ႈပဵၼ်ပွၵ်ႈၵမ်းလိုၼ်းသုတ်း ႁဝ်းတေပွႆႇဝၢင်းၶႂၢင်းပၼ်။ သင်ၸိူဝ်ႉဝႃႈ မိူဝ်းၼႃႈမႃး သူလၢတ်ႈၸိူင်ႉၼႆထႅင်ႈၼႆတႄႉ ႁဝ်းတေပၼ်တၢမ်ႇၼၵ်းၼၵ်းၼႃၼႃ။ ႁၼ်ယဝ်ႉဢမ်ႇၸႂ်ႈၼႄႇ ႁဝ်းၶႃႈၵၼ်ႉၽိုၵ်းသိုၵ်း ယွၼ်ႉပိူဝ်ႈမေႃဢတၢတ်ႈသေယဝ်ႉ လႆႈလူႉသုမ်းၵႂႃႇၸိူင်ႉၼင်ႇၼႆ။ ႁိူၺ်း ၼႄႇ ၼႄႇ လႆႈသုမ်းပွၵ်ႈၼႆႉၵူၺ်းၼင်ႇၵဝ်ႇ ဢမ်ႇလႆႈဝႃႈသုမ်းတင်းသဵင်ႈတင်းမူတ်းၼင်ႇၵဝ်ႇၼႃႇ။ ယႃႇပေၽူမ်ႈဢွၼ်ၵၼ်ၸႂ်တူၵ်းၵွၼ်ႇ။ ပူႇမူးသိူဝ်း ၸွင်ႇသူႁူႉၸၵ်း မေႃၵျႃႉၶႅၼ်ႇ တႃႇတေၵႄႈလိတ်ႈလွင်ႈဢတၢတ်ႈၼႆႉၼႄႇ။ ယွင်ႇယဝ်ႉၼႄႇ မေႃၵႄႈဢတၢတ်ႈမီးတီႈလႂ်လႃႇ၊ မၼ်းဢမ်ႇပဵၼ်လႆႈၼၼ်ႉယဝ်ႉ မၼ်းဢမ်ႇမီး။ ႁိူၺ်း ႁူဝ်သိုၵ်းလႅင် ပေႃးဝႃႈမီးၵူၼ်းႁဵတ်းၼႆၵေႃႈ တေလႆႈမီးၵူၼ်းၵႄႈလိတ်ႈမၼ်း။ ၸႂ်ႈ ၸႂ်ႈၼႃႇ ႁူဝ်သိုၵ်းလမ်လၢတ်ႈမႃးၼႆႉ သၢင်ႇထုၵ်ႇလိူဝ်သေပိူၼ်ႈၼၼ်ႉယဝ်ႉ။ ႁၼ်ယဝ်ႉ ၸႂ်ႈၼႄႇ။ ၼႄႇ ပူႇမူးသိူဝ်း ၼႆႉႁဝ်းဝႆႉပၼ်ပုၼ်ႈၽွၼ်းသူၼႃႇ။ သူၼႆႉႁူႉၸၵ်းၵူၼ်းတင်းၼမ်၊ သူလူဝ်ႇလႆႈၵႂႃႇႁႃမေႃၵႄႈဢတၢတ်ႈမႃးႁႂ်ႈလႆႈ။ ၼႆႉပဵၼ်လွင်ႈသိူင်ႇသိမ်းၼႃႇ တေဢမ်ႇလႆႈႁႂ်ႈၽႂ်ႁူႉ။ ပေႃးဢမ်ႇၸႂ်ႈၸိူင်ႉၼၼ် ၼႃႈၵၢၼ်ႁဝ်းတေလူႉသုမ်းမူတ်းဢေႃႈ။ ၸွင်ႇႁူႉၼႄႇ။ ႁူႉယဝ်ႉ။ ၶႃႈ။ ဝၼ်းမိူဝ်ႈၼႆႉ ၵႂႃႇသူၼ်မွၵ်ႇၸွမ်းၶႃႈၼႄႇ ၸဝ်ႈယိင်း။ သူၼ်မွၵ်ႇဢၼ်ႁဝ်းယၢမ်ႈသၢင်ႈမွၵ်ႇၼၼ်ႉတႄႉ ႁၢင်ႈလီတႄႉၶႃႈယဝ်ႉ။ ပေႃးဝႃႈၸဝ်ႈယိင်းႁဝ်းၵႂႃႇႁၼ် မၢင်ၽဝ်ႇတေၵႆႉယဵၼ်ၸႂ်ၸိူင်ႉၼႆၶႃႈဢေႃႈ။ ၼႂ်းသူၼ်မွၵ်ႇၶဝ်သွင်ၵေႃႉၽူဝ်မေးၼႆႉတႄႉ ႁၢင်ႈလီတႄႉၼင်ႇၶႃႈယဝ်ႉ။ မွၵ်ႇၼႆႉၵေႃႈ မီးသေတႄႉၼင်ႇၶႃႈဢေႃႈ။ ၵေႃႈလီယူႇၵူၺ်းၼႃႇ။ ႁွတ်ႈယဝ်ႉၶႃႈ ၸဝ်ႈယိင်း။ လၢတ်ႈလူး။ ၵႂႃႇလႄႇတူၺ်းၵွၼ်ႇၶႃႈလႄႈ။ ႁၢင်ႈလီတႄႉၼၼ်ႉယဝ်ႉ။ ၸႂ်ႈၶႃႈဢေႃႈ၊ သူၼ်မွၵ်ႇတီႈၼႆႈၼႆႉ ႁၢင်ႈလီလိူဝ်သေ သူၼ်မွၵ်ႇတီႈၼႂ်းဝၢင်းႁေႃၵွၼ်ႇၶႃႈဢေႃႈၼႃႈ။ ၸႂ်ႈၶႃႈဢေႃႈ။ သူင်ႇလႆႈၸႂ်ၶႃႈႁိုဝ်။ ဢဝ် ၸဝ်ႈမႃးၶႃႈ၊ ၶႃႈတေၵႂႃႇႁွင်ႉမႃးၵွၼ်ႇၶႃႈၼႃႈ။ ၼႆႉ မႃး မႃး မႃးႁဵတ်းတႄႉၵွၼ်ႇလူး။ ဢေႃႈ မီးလွင်ႈသင်ၶႃႈလႃႇ။ မိူဝ်ႈလဵဝ်ၼႆႉ တၢင်တူဝ်ၸဝ်ႈၼၢင်းမႄႈသီၵေႃႈမႃး။ ဢေႃႈ ၸႂ်ႈၶႃႈ၊ တၢင်တူဝ်ၸဝ်ႈၼၢင်းမႄႈသီမႃး။ ဢူၺ်း ၼႆႉ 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 ယႃႇပေၼင်ႈဝႆႉတီႈၼႆႈ။ ၵႂႃႇလႄႈ ၵႂႃႇလႄႈ ၵႂႃႇထူပ်းၸဝ်ႈၼၢင်းမႄႈသီၵွၼ်ႇလႄႈၼႃႈ။ ဢူၺ်း ပဵၼ်သင်လႄႈ ၵၢၼ်ငူဝ်ႉၵၢၼ်မႃးၵေႃႈ ႁဵတ်းၼၼ် ပႆလီလီၵေႃႈလႆႈယူႇၵူၺ်းၼင်ႇၵဝ်ႇ။ ဢူၺ်း ၵူၼ်းၵေႃႉၼႆႉၵေႃႈ ႁိူၺ်း လွႆးလွႆး လွႆးလွႆး ၵမ်းတႄႉ တေလူမ်ႉဢဝ်ၼႃႇ။ ႁိူၺ်း ပႆလွႆးလွႆးဢိတ်းၼိုင်ႈ။ ဢေႃႈ ပဵၼ်ဢၼ် ဢေႃႈ ၸဝ်ႈၼၢင်းႁဝ်း ႁွတ်ႈမႃးတီႈၼႆႈၶႃႈၼႆၵေႃႈ ပဵၼ်ဢၼ်ပဵင်းပေႃးၸႂ်ယိၼ်းၸူမ်း။ ၸဝ်ႈၼၢင်းႁဝ်းၼႆႉ ၶိုၼ်ႈၶီႇၼိူဝ်ဝေႃးသေယဝ်ႉၵေႃႈ ႁွတ်ႈမႃးတီႈၼႆႈ ၸိူင်ႉၼႆၶႃႈၼႄႇ။ ၵူၼ်းထဝ်ႈ လၢတ်ႈၵႂၢမ်းၼႆႉၵေႃႈ တူၺ်းတူၺ်းသေလႃႈလႄႈၼႃႈ။ ၵမ်ႈၵွၵ်းႁူဝ်တေတူၵ်းၵႂႃႇယဝ်ႉ။ ဢူၺ်း ၶုၼ်ဝၢင်းလူင် ၶႂ်ႈယဝ်ႉလႄႈ။ မွၵ်ႇတီႈၼႂ်းသူၼ်ၼႆႉ သူၽုၵ်ႇဝႆႉဢဝ်မၼ်းၵူၺ်းႁႃႉ။ ဢေႃႈ ၸႂ်ႈၶႃႈဢေႃႈ။ ၶႃႈလႄႈတင်းၸဝ်ႈၽူဝ်ၶႃႈၼၢင်းၼႆႉၵေႃႈ ၽုၵ်ႇၸိူင်ႉၼႆၼၼ်ႉၶႃႈယဝ်ႉ။ ဢူၺ်း ၼႆႉဢီႈသင်လႃႇ၊ ၽူဝ်သူၼႆႉ ပိူၼ်ႈဢမ်ႇလႆႈႁွင်ႉဝႃႈ ၸဝ်ႈၽူဝ်ၸိူင်ႉၼႆ။ ႁိူၺ်း ႁွင်ႉၽူဝ်ၸိူင်ႉၼႆၵူၺ်းၵေႃႈလႆႈယဝ်ႉ။ ဢမ်ႇႁူႉလွင်ႈသင်သေဢိတ်း။ ၵေႃႈ ၶႃႈသမ်ႉတေလႆႈလၢတ်ႈၸိူင်ႉႁိုဝ်ၶႃႈလႃႇ၊ ၵေႃႈၶႃႈဝႃႈပဵၼ်ၸဝ်ႈၽူဝ်ၶႃႈၸိူင်ႉၼႆ။ ဢူၺ်း ပေႃးလႆႈယဝ်ႉ။ ႁိူၺ်း ဢဝ် ၼၼ်ႉ ဢၼ် ပဵၼ်လၢၼ်သူၼႆၼၼ်ႉ။ ဢေႃႈ ၵေႃႈၸႂ်ႈၶႃႈဢေႃႈ၊ ၸိုဝ်ႈႁွင်ႉဝႃႈ ၸၢႆးသီႇၼႆၶႃႈ။ မႃး မႃး မႃးၵွၼ်ႇၼႃႈၼေႃႈ။ ၼႆႉ မႃးၼပ်ႉယမ်ၸဝ်ႈၼၢင်းမႁေႇသီႇသေၵွၼ်ႇလႄႈ လၢၼ်။ ၼပ်ႉယမ်လႄႈၼႃႈ။ ၼၼ်ႉလူး။ ဢေႃႈ ၼၼ်ႉတႄႉပဵၼ်ၸဝ်ႈသၢင်ၼႆၶႃႈဢေႃႈ။ ၼၼ်ႉၵေႃႈပဵၼ်လၢၼ်ၶႃႈၼၢင်းၵူၺ်းၶႃႈ။ ဢေႃႈ ၼၼ်ႉ ဢေႃႈ ၼၼ်ႉတႄႉပဵၼ်ၸၢႆးသွင် ပဵၼ်လၢၼ်ၶႃႈၼၢင်းၵူၺ်းၼင်ႇၵဝ်ႇ။ မိူၼ်ၵၼ်ၼၼ်ႉၶႃႈယဝ်ႉ။ တေမီးထႅင်ႈၼႆၼႆႁႃႉ။ ဢေႃႈ ၼၼ်ႉတႄႉပဵၼ်ၸၢႆးၼိုင်ႈ ပဵၼ်လၢၼ်ၵေႃႉယႂ်ႇသုတ်းၶႃႈဢေႃႈ။ ၸၢႆးၼိုင်ႈ ၸၢႆးသွင် ၸၢႆးသၢမ် ၸၢႆးသီႇ မီးသီႇၵေႃႉၼၼ်ႉၶႃႈယဝ်ႉ လၢၼ်ၶႃႈ။ ဢေႃႈ ၼၼ်ႉသမ်ႉပဵၼ်ၽႂ်။ ဢေႃႈ ၵေႃႉၼႆႉတႄႉပဵၼ်ၸဝ်ႈၽူဝ်ၶႃႈ ဢမ်ႇၸႂ်ႈလၢၼ်ၶႃႈ။ ဢူၺ်း ၸဝ်ႈယိင်းႁဝ်းၶႃႈ။ ဢေႃႈ ၸဝ်ႈယိင်းႁဝ်းၶႃႈ ၸဝ်ႈယိင်း။ ဢူၺ်း ၸဝ်ႈယိင်းၶႃႈ။ ဢေႃႈ ပဵၼ်လွင်ႈဢၼ်သၢင်ႇထုၵ်ႇတႄႉၼၼ်ႉယဝ်ႉ။ လုၵ်ႈဢွၼ်ႇသီႇၵေႃႉ ၵိူတ်ႇပေႃႈမႄႈၵေႃႉလဵဝ်ၵၼ်။ ဢူၺ်း ၶႃႈၼႆႉၵေႃႈ သင်ႇလၢတ်ႈမႄႈမေႃလူင်တႄႉတႄႉ ၵေႃႈဝႃႈၸိူင်ႉၼၼ်ၼၼ်ႉၶႃႈယဝ်ႉ။ ၼၢင်းႁွင်ႇ ၸဝ်ႈၸိုဝ်ႈၶၢၼ်ၵႂႃႇႁွင်ႉမေႃလူင်မႃးၵမ်းလဵဝ်လူး။ ဢေႃႈၶႃႈ။ ဢေႃႈ ၸဝ်ႈၼၢင်းမႁေႇသီႇႁဝ်းၶႃႈ ၶႃႈၼႆႉၵေႃႈ ႁဵတ်းၸွမ်းၼင်ႇၵႂၢမ်းသင်ႇၵူႈၸိူဝ်ႉၵူႈလွင်ႈၼႆႉ မႄႈမေႃ တၢင်တူဝ်သူၵေႃႈ ၵႂႃႇၶပ်းၶိုင်ၸိူင်ႉၼၼ်ၼႄႇ ၸွင်ႇၸႂ်ႈႁိုဝ်။ ၶႃႈၼႆႉၵေႃႈ ၸႂ်ႉၵူၼ်းၸႂ်ႉၶႃႈၵႂႃႇၸိူင်ႉၼႆၵူၺ်းၶႃႈ။ ၶႃႈၽိတ်းၵႂႃႇယဝ်ႉၶႃႈ မႄႈမေႃ။ ဢဝ် မႂ်းလၢတ်ႈမႃးၸိူင်ႉၼႆ မႂ်းဢမ်ႇလႆႈၽင်ၼႄႇၼႆႁႃႉ။ ၸႂ်ႈၶႃႈဢေႃႈ။ ႁႃႉ။ ယွၼ်ႉပိူဝ်ႈဝႃႈၶႃႈ။ ယွၼ်ႉပိူဝ်ႈသင်။ ယွၼ်ႉပိူဝ်ႈဝႃႈ ၶႃႈၼႆႉၵေႃႈ ၶုတ်းလိုၵ်းဝႆႉယဝ်ႉ လႆႈငိၼ်းသဵင်လုၵ်ႈဢွၼ်ႇႁွင်ႉႁႆႈသေ ၶႃႈၵေႃႈႁႅမ်ဢမ်ႇလႆႈ။ ဢူၺ်း ၶႃႈဢဵၼ်လူ။ တၢႆလႃႈ တၢႆၵမ်းလဵဝ်ယဝ်ႉ။ လုၵ်ႈသၢင်ႇပၼ်တၢင်းၽိတ်းၶဝ်သွင်ၵေႃႉယဝ်ႉၶႃႈ ၸဝ်ႈပေႃႈ။ ႁဝ်းလူဝ်ႇလႆႈၶပ်းၶိုင်ၶဝ်။ လွင်ႈဢၼ်ၼႆႉတႄႉ ဝႆႉသေၵွၼ်ႇၶႃႈ ၸဝ်ႈပေႃႈ။ ဢၼ်လွင်ႈယႂ်ႇၼႆႉ လုၵ်ႈဢွၼ်ႇသီႇၵေႃႉၼၼ်ႉၶႃႈဢေႃႈ။ ယႃႇပေမႆႈၸႂ်၊ ပေႃးတေၸႂ်ႉသိုၵ်းႁၢၼ်ၶဝ်ႈၵႂႃႇႁႅမ်တၢႆပႅတ်ႈ။ ၼႄႈ လၢၼ်တင်းသီႇ ထွမ်ႇပူႇလၢတ်ႈဝႆႉလီလီၼႃႈ။ သူသီႇၵေႃႉပီႈၼွင်ႉ တေလႆႈပႂ်ႉႁိူၼ်းဝႆႉလီလီ၊ တေဢမ်ႇလႆႈၵႂႃႇလႄႇတၢင်းလႂ်၊ တွင်းဝႆႉၵၼ်ၵူႈၵေႃႉၼႃႈ။ ၶႃႈ ၶႃႈ ပူႇ။ ၼိုင်ႈ သွင် သၢမ် ယႃႇပေပေႉၵိၼ်ၼွင်ႉသီႇၸိူင်ႉၼႆ၊ လူဝ်ႇလႆႈႁၵ်ႉၵၼ်ဢိူဝ်ႈၼႃႈ။ ၸွင်ႇပွင်ႇၸႂ်။ ဢေႃႈၶႃႈ ဢေႃႈၶႃႈ ၼၢႆးၶႃႈ၊ ပေႃးဝႃႈပွင်မႃး သိုဝ်ႉၶဝ်ႈမုၼ်းမႃးပၼ် ပီၼိုင်ႈ ပီသွင် ပီသၢမ် တင်းၶႃႈၼႃႈ။ ဢူဝ်ႈ ၼွင်ႉသီႇၼႆႉ ႁၵ်ႉပီႈပီႈၶဝ်ၵၼ် ႁိုင်ႁၼ်ယဝ်ႉ ဢမ်ႇၸႂ်ႈၼႄႇ၊ ႁၼ်ထိုင်တွၼ်ႈတႃႇပိူၼ်ႈယူႇၵူႈၶၢဝ်းယၢမ်း ယဝ်ႉၵေႃႈ ယႃႇပေပေႉၵိၼ်ၼွင်ႉၸိူင်ႉၼႆၼႃႈ။ ဢေႃႈၶႃႈ ႁဝ်းလူဝ်ႇလႆႈဢွၼ်ၵၼ်ၵႂႃႇယဝ်ႉၼႃႈ၊ ၵမ်းၵေႃႈတူၵ်းလိုၼ်း မၼ်းတေလႃႈမႃးတိၵ်းတိၵ်းယဝ်ႉ။ ၵေႃႈၸႂ်ႈ ၵေႃႈၸႂ်ႈယဝ်ႉ။ ဢဝ်မႃး ဢဝ်မႃးပၼ်ၼၢင်းၼႃႈ။ ဢၼ်ၼႆႉ ၼၢႆးတေဢဝ်ၶႃႈၼႄႈ၊ ပၼ်ပူႇႁဝ်းၶႃႈၼႄႈ။ ဢဝ်မႃးပၼ်ၼၢင်း၊ ၼၢႆးၵေႃႈတေဢဝ်ၵႂႃႇၼႃႈ။ ဢၼ်ၼႆႉလႄႈ မႃး ယိၼ်းၸူမ်းယဝ်ႉၼႃႈ။ ပႂ်ႉႁိူၼ်းဝႆႉလီလီၼႃႈ လၢၼ်ၶဝ်တင်းသီႇ။ ဢေႃႈၶႃႈ။ ပၼ်ၼၢႆးဢိတ်းၼိုင်ႈ။ ၼၢႆးတေဢုမ်ႈၵႂႃႇၸိူင်ႉၼႆၼႃႈ။ ယႃႇပေၵႂႃႇလႄႇတၢင်းလႂ်၊ ပႂ်ႉဝႆႉလီလီၼႃႈ။ ဢေႃႈၶႃႈ ၼၢႆး။ မႃးလႄႈ မႃးလႄႈ ႁဝ်းၵႂႃႇ။ ၼႄႈ ၶိုၼ်ႈမိူဝ်းဢိုတ်းၽၵ်းတူဝႆးဝႆးလႄႈၼႃႈ။ တီႈၼိုင်ႈ တေလၵ်ႉၵႂႃႇလႄႇမိူဝ်ႈၼႆႉ ႁဝ်းဢမ်ႇမီးႁိူၼ်းႁႃႉ။ ၼႄႈ ၼွင်ႉယႃႇပေၵႂႃႇလၢတ်ႈၼႄၼႃႈ၊ ႁဝ်းဢမ်ႇမီးဝၼ်းတေလၵ်ႉလႄႇလႆႈၸိူင်ႉၼႆထႅင်ႈယဝ်ႉ။ ၶႅမ်ႉလႅပ်ႈယဝ်ႉ။ ပေႃးၸိူင်ႉၼၼ် မႃးၸွမ်းၽၢႆႇလင်ပီႈလႄႈၼႃႈ ႁဝ်းၵႂႃႇ။ ဢဝ်ႈ ၼႆႉၶိင်းထဝ်ႈ ၶဝ်ႁဵတ်းသင်လႃႇၼၼ်ႉႁႃႉ။ တူၺ်းၵွၼ်ႇလူး။ တေႁူႉလႃႈ ႁဝ်းၵေႃႈမႃးၸွမ်းသူလူး။ ဢူၺ်း ပေႃးဝႃႈဢမ်ႇႁူႉၼႆၵေႃႈ ၵႂႃႇထၢမ်တူၺ်းလႄႈ။ သူဢမ်ႇထၢမ်တူၺ်းလႃႈ။ ဢူၺ်း ၵႂႃႇထၢမ်လႄႈ။ ၼႄႈ ပိူၼ်ႈႁဵတ်းသင်လႃႇႁႃႉ။ ၸဝ်ႈၼိူဝ်ႁူဝ်တေမႃး ၸႂ်ႈႁႃႉ။ ႁႃႉ ၸႂ်ႈ။ ၼႆႉတေလႆႈဝႃႈ ၵၢမ်ႇၵုသူဝ်ႇႁဝ်းယဝ်ႉၼႃႇၼၢႆး။ ႁဝ်းတေလႆႈၶဝ်ႈၸမ်ၸဝ်ႈၼိူဝ်ႁူဝ် ၸိူင်ႉၼင်ႇၼႆ။ ပေႃးပဵၼ်ၸိူင်ႉၼႆၵေႃႈ မႃး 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 ႁဝ်းၼႆႉၵႂႃႇ မႃး မႃး ၵႂႃႇလႄႈ။ တူၺ်းၵွၼ်ႇလူး ၶဝ်ႁဵတ်းသင်လႃႇၼၼ်ႉ။ ထၢင်ႇတႄႉတေမီးၵူၼ်းမႃးယူႇ။ ၶဝ်သမ်ႉမႃးႁဵတ်းသင်။ ပေႃးၸိူင်ႉၼၼ် ႁဝ်းၶဝ်ႈၵႂႃႇထၢမ်တူၺ်းဢမ်ႇလီၼႄႇ၊ ၼင်ႇႁိုဝ်ပူႇတင်းၼၢႆးတေဢမ်ႇၽၼ်ႁဝ်း။ မႃး။ ဢမ်ႇမီးၽႂ်ယူႇၶႃႈ ႁူဝ်မူႇ။ ၶဝ်တေၵႂႃႇလႂ်ယဝ်ႉလႃႇၼႆႁႃႉ။ ၼႆႉ ၵႂႃႇႁႃတူၺ်းၸွမ်းတႃႈၼမ်ႉၸိူဝ်းၼၼ်ႉလႄႈၼႃႈ။ ၶဝ်တေမီးႁိမ်းႁွၼ်းၼၼ်ႉဝႆႉ။ ဢေႃႈၶႃႈ။ ၸဝ်ႈၼိူဝ်ႁူဝ်ႁွတ်ႈမႃးယဝ်ႉ။ ႁဝ်းၶႃႈသွၵ်ႈတူၺ်းၵေႃႈဢမ်ႇႁၼ်ၶႃႈ။ ၸႂ်ႈၶႃႈဢေႃႈ၊ တႃႈၼမ်ႉၸိူဝ်းၼၼ်ႉၵေႃႈ ဢမ်ႇမီးသေၵေႃႉၶႃႈ။ ၶဝ်တေၵႂႃႇလႂ်လႃႇၼႆႁႃႉ။ ၶဝ်တေၵႂႃႇၶႂ်ႈမွၵ်ႇၸွမ်းၼၢႆးၶဝ်။ တၢင်းတေပဵၼ်လႆႈယူႇ။ မႃး။ เชิญจ้ะ เชิญ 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 มีดอกต่างๆ สีต่างๆ ก็มีได้ มีดอกต่างๆ เลือกมาก่อน ไม้สวยนะ ตัดใหม่ๆ ทั้งนั้น သူသၢမ်ၵေႃႉ ပႂ်ႉႁဝ်းဝႆႉယူႇတီႈၼႆႈၼႃႈ။ ဝၼ်းမိူဝ်ႈၼႆႉ ၶၢႆလီတႄႉၼႃႇ။ ဢေႃႈ ႁူဝ်မူ ၼပ်ႉယမ်ယူႇၶႃႈ။ မႃးလႄႇ ဢေႃႈ ဢၼ်တေမႃးသိုဝ်ႉ ႁူဝ်မူ ၼပ်ႉယမ်ယူႇၶႃႈ။ ဢမ်ႇသိုဝ်ႉသင်ၼင်ႇၵဝ်ႇ ႁဝ်းမႃးလႄႇတူၺ်းၸိူင်ႉၼႆၵူၺ်း။ ဢေႃႈ။ ၼၢႆးၶႃႈ။ ဢေႃႈ လုၵ်ႈဢွၼ်ႇၸိူဝ်းၼၼ်ႉၶႃႈလူး ဢမ်ႇမီးႁိူၼ်းၶႃႈၼႄႇ။ ဢေႃႈ မီးယူႇတီႈႁိူၼ်း ပႂ်ႉႁိူၼ်းၶႃႈဢေႃႈ။ ဢမ်ႇႁၼ်လူးၼႆ။ ဢေႃႈ ႁူဝ်မူ လၢတ်ႈသင်ၶႃႈပေႃႈ။ ႁဝ်းဢမ်ႇလၢတ်ႈသင်ၼႃႇ ႁဝ်းတေၵႂႃႇၵွၼ်ႇ ၵႂႃႇၵွၼ်ႇၶႃႈပႃႈ။ ဢေႃႈ ဢေႃႈ။ ႁိူၺ်း ၸိူင်ႉႁိုဝ်လႃႇၼႆႉႁႃႉ၊ ယွၼ်ႉပိူဝ်ႈလွၼ်ႉသီႇၵေႃႉသေ ပဵၼ်လွင်ႈတၢင်းသုတ်းယုင်ႈယၢင်ႈမူတ်း။ ၼႆႉ မႄႈမေႃ ဢေႃႈ ပေႃးဝႃႈဢမ်ႇၸႂ်ႈလၢၼ်ၸၢႆးသူၼႆတႄႉ ၶေႃးတေၶၢတ်ႇၵမ်းလဵဝ်ၼၼ်ႉယဝ်ႉ။ ပေႃးပဵၼ်ပိူၼ်ႈၼႃႇၵေႃႈ ႁဝ်းဢမ်ႇဝႆႉ။ ဢေႃႈ ၶႂၢင်းပၼ်ဢိတ်းၼိုင်ႈၶႃႈ ၸဝ်ႈႁဝ်း။ ဢေႃႈ ယိၼ်းၸူမ်းယဝ်ႉၶႃႈ ဝႆႉပၼ်ဢသၢၵ်ႈၶႃႈ။ ၵူႈၸိူဝ်ႉၵူႈလွင်ႈၼႆႉ တၢမ်တူဝ်ၵေႃႈ တေလႆႈၶပ်းၶိုင်ၼႄႁႃႉ ဝႃႈၸိူင်ႉႁိုဝ်။ ဢေႃႈ လွင်ႈဢၼ်ၼႆႉတႄႉ ၶႃႈၵေႃႈတေလွၵ်ႇၶၢပ်ႇၵူၺ်းၶႃႈဢေႃႈ ၸဝ်ႈၶႃႈ။ ပႃႈၶႃႈ ၶႃႈၼႆႉဢမ်ႇၸႂ်ႈငူး ယႃႇပေမႃးလွၵ်ႇၶၢပ်ႇၶႃႈ။ ၵဝ်တေလွၵ်ႇၶၢပ်ႇငူးဢမ်ႇၸႂ်ႈ ၵဝ်တေလွၵ်ႇၶၢပ်ႇၵူၼ်းဢေႃႈ။ ၵဝ်တေႁႃၵူၼ်းမႃးတႅၼ်းတၢင်တီႈယူႇမႂ်း ယဝ်ႉၵေႃႈ ၼင်ႇႁိုဝ်တေတူၺ်းထိုင်လုမ်းလႃးလႆႈ ၵူႈၸိူဝ်ႉၵူႈလွင်ႈၼၼ်ႉၼႃႇ။ လီယဝ်ႉ ပေႃးတေမႃးႁဵတ်းပဵၼ်ၵူၼ်းႁဝ်းၼႆတႄႉ လူဝ်ႇလႆႈမီးတၢင်းၵႅႉၶႅၼ်ႇ ယဝ်ႉၵေႃႈ လူဝ်ႇလႆႈယုမ်ႇၸႂ်ၵၼ် လူဝ်ႇလႆႈလႅတ်းသႅဝ်းၼၼ်ႉယဝ်ႉ။ တမ်းၸႂ်ၶႃႈလႃႈ။ ပေႃးဝႃႈၵဝ်လွၵ်ႇၶၢပ်ႇမႂ်းယဝ်ႉၼႆတႄႉ မႂ်းၼႆႉၵေႃႈ တေပဵၼ်ၵူၼ်းၵႅႉၶႅၼ်ႇ ပဵၼ်ၵူၼ်းၸမ်ၸႂ်ၸဝ်ႈၼိူဝ်ႁူဝ်။ ဢၢႆႈၽီဢွၼ်ႇ ဢွၵ်ႇမႃးထူပ်းႁဝ်းယၢမ်းလဵဝ်ၼႆႉလူး။ မႃးယဝ်ႉၶႃႈ။ မီးလွင်ႈသင်ၶႃႈလႃႇ ႁွင်ႉၶႃႈမႃး။ လၢတ်ႈမႃးၶႃႈလႄႈ။ ဢေႃႈ မီးလွင်ႈလူဝ်ႇၸႂ်ႉမႂ်းဢေႃႈ ၸင်ႇလႆႈၶဝ်ႁွင်ႉမႂ်းမႃး။ လူဝ်ႇၸႂ်ႉသင်ၶႃႈလႃႇ။ တင်းၶႃႈႁဝ်းတွင်ႉမႆႈလိူတ်ႈယူႇယဝ်ႉၼႆ။ လီယဝ်ႉ တေလႆႈၵိၼ်ယူႇၵူၺ်း။ သင်မၼ်းလႅပ်ႈဝၢၼ်ၶႃႈၼႄႇ လၢတ်ႈမႃးၶႃႈလႄႈ။ ဝၢၼ်ဢေႃႈ။ လႄႈ ပီႈၼိုင်ႈ လမ်းလႄႈ လမ်း ယွမ်းလႄႈ ၶိုၼ်းလႄႈၼႃႇ ယွမ်းလႄႈ။ ဢူဝ်း ဢူၺ်း ယွမ်းလႄႈယဝ်ႉ။ ပဵၼ်မီးၵူႈပီႈၶိုၼ်းယဝ်ႉၼႃႇ ၵေႃႈဢဝ်ၵႂႃႇလႄႈ။ ၼႄႈ ၼၢႆး ႁဝ်းဝႃႈတႄႉ ႁဝ်းဢွၼ်ၵၼ်မိူဝ်းယဝ်ႉၼႃႇ။ ဢဝ် ဢီႈသင် လၢၼ်ဢွၼ်ႇၵေႃႈ တေတွင်ႉမႆႈၶဝ်ႈယဝ်ႉဢေႃႈ။ မၼ်းလၢတ်ႈၼႃႇယဝ်ႉ မိူဝ်ႈလဵဝ်ၼႆႉ ၶဝ်ၵေႃႈတေပႂ်ႉမုင်ႈမွင်းႁဝ်းယူႇ။ ဢူၺ်း သူတေမႆႈၸႂ်ႁဵတ်းသင်။ ၽၵ်းၼႆႉၵေႃႈ ႁဝ်းႁဵတ်းသေယဝ်ႉၵေႃႈ သႂ်ႇဝႆႉတီႈၼႂ်းတူႈ သွင်သၢမ်လွၵ်း ပေႃးၶဝ်တွင်ႉမႆႈ ၶဝ်တေႁႃၵိၼ်ယူႇၵူၺ်း။ ဢူၺ်း သူတူၺ်းၵွၼ်ႇလူး ၵၢင်ဝၼ်းသမ်ႉပေႃးၸမ်တဵင်ႈယူႇယဝ်ႉ ဢိူဝ်ႈ ၼႆႉၼႃႇ လႅတ်ႇၵေႃႈမႆႈ ပေႃးဝႃႈမိူဝ်း သူတေႁိူဝ်ႉၵူၺ်းဢေႃႈ။ ဢူၺ်း ႁွင်ႉၵၼ်မိူဝ်းလႃႈၼႃႇ။ ဢိူဝ်ႈ သိုဝ်ႉသင်ၵေႃႈလႄႈ သူ လႆႈၶီပွင်ႉတႄႉ ယၢင်ႇၼိုင်ႈထဝ်ႈၼိုင်ႈပွင်ႉငၢႆႈၸိူင်ႉၼႆ။ ဢိူဝ်ႈ မိူဝ်းၵေႃႈမိူဝ်းလႄႈ ႁၢင်ႈ ဢိူဝ်ႈ ၼႃႇ ႁဝ်းလူဝ်ႇလႆႈၼႅပ်ႈယဝ်ႉဢႃႈၼႃႇ။ ဢိူဝ်ႈ သိုဝ်ႉ သိုဝ်ႉၼႆႉၼႃႇ ႁဝ်းလႆႈဢဝ်သွင်ၽိုၼ်ဢႃႈၼႃႇ။ ဢူၺ်း မႃး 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 ႁွင်ႉၵၼ်မိူဝ်း။ ၵမ်း ႁဝ်းပၼ်ငိုၼ်း။ ဢူၺ်း ႁဵတ်းလႆႈလႄႈ။ ဢူၺ်း ဢိူဝ်ႈ မႃးလႄႈ မႃးလႄႈ။ ဢိူဝ်ႈ ၵမ်းပွၼ်ႉၶိုၼ်း သူၵေႃႈ ဢိူဝ်ႈ တေႁိူဝ်ႉ ပွင်ႇဢႃႈ။ ဢူၺ်း ဢူၺ်း ႁိူဝ်ႉၵေႃႈႁိူဝ်ႉ မႆႈၵေႃႈမႆႈ တီႈၼၼ်ႈယဝ်ႉ။ ဢူၺ်း ဢူၺ်း ၵိုင်ႇသူဝႆႉယူႇယဝ်ႉၼႃႇ။ ၼင်ႈပႂ်ႉဝႆႉတီႈၼႆႈၵွၼ်ႇလႄႈ။ ႁဝ်းတေၵႂႃႇဢဝ်ၼမ်ႉမႃးပၼ်သူၵိၼ်ၵူၺ်းၼႃႇ။ ဢူၺ်း။ ဢိူဝ်ႈ ၵိၼ်ၼမ်ႉၵွၼ်ႇၼႄႇ။ ႁဝ်းၵေႃႈႁွင်ႉသူမႃးယူႇၵူၺ်း သူသမ်ႉပွၵ်ႈမႃးၵမ်းလဵဝ် ၼိုင်ႈလႅတ်ႇမႆႈၼိုင်ႈႁိူဝ်ႉ ၸိူင်ႉၼႆၵူၺ်းဢိူဝ်ႈ။ ၵေႃႈၼၼ်ႉယဝ်ႉၵူၺ်းၵႃႈဝႃႈ ၼႆႉ လၢၼ်ၼိုင်ႈ လၢၼ်သွင် လၢၼ်သၢမ် လၢၼ်သီႇ ႁဝ်းၸိူဝ်းၼႆႉၵႂႃႇမီးတီႈလႂ်မူတ်းယဝ်ႉၼႃႇ။ ဢမ်ႇႁၼ်သေၵေႃႉ။ ၶဝ်ပႆႇလဵၼ်ႈယူႇတီႈလႂ်ၵေႃႈဢမ်ႇႁူႉ။ ဢိူဝ်ႈ ၶဝ်တေလဵၼ်ႈယူႇႁိမ်းႁွမ်းၸိူဝ်းၼႆႉၵူၺ်းဢိူဝ်ႈ။ ယႃႇပေမႆႈၸႂ်တႃႇၶဝ် ၵမ်းၵူၺ်းၵေႃႈ ၶဝ်တေမႃးၶိုၼ်းယူႇၵူၺ်း။ ဢိူဝ်ႈ ႁဝ်းၵေႃႈႁိူဝ်ႉယဝ်ႉ မိူဝ်ႈလဵဝ်ၼႆႉ ႁဝ်းတေၵႂႃႇလိုဝ်ႈႁိူဝ်ႉၵွၼ်ႇၼႃႇ။ ဢိူဝ်ႈ ႁဝ်းတေလိုဝ်ႈႁိူဝ်ႉၵမ်းၼိုင်ႈ ၼၢႆးထဝ်ႈဢိူဝ်ႈ။ ဢိူဝ်ႈ ၵေႃႈလီမိူၼ်ၵၼ်ယဝ်ႉၼႃႇ။ ႁဝ်းၼႆႉၵေႃႈ ႁိူဝ်ႉၵေႃႈႁိူဝ်ႉ ၵူၼ်ႉၵေႃႈၵူၼ်ႉ ႁဝ်းတေလိုဝ်ႈႁိူဝ်ႉၵွၼ်ႇ ႁဝ်းၵေႃႈ ႁိူၺ်း။ ႁဝ်းတေၵႂႃႇၵွၼ်ႇၼႃႈ၊ မႃးလဵၼ်ႈၸွမ်းႁဝ်းထႅင်ႈလႄႈၼႃႈ။ လဵဝ် မိူဝ်ႈၽုၵ်ႈႁဝ်းတေမႃးလဵၼ်ႈ။ ၼႄႈ ႁိူၼ်းသူမီးတီႈလႂ်လႃႇ၊ မီးတၢင်းပုၼ်ႉ။ မႃးၶႃႈ ပီႈၼိုင်ႈႁဝ်း ဢွၼ်ၵၼ်မိူဝ်း ၵမ်းၵူႈတၢင်းၼႆႉ တေမႆႈၸႂ်။ ၵႂႃႇၵွၼ်ႇၼႃႈ။ ႁၢင်ႈလီတႄႉယဝ်ႉ၊ ၼွၼ်းယူႇၵေႃႈ ႁၢင်ႈလီၸိူင်ႉၼႆ။ ဢိူဝ်ႈ တူၺ်းၵွၼ်ႇလူး ၼိူဝ်ႉၼင်ၵေႃႈ ႁၢင်ႈလီ။ ပတူင်ႇမႃႇ လုၵ်ႉမႃးဢုပ်ႇပီႈၵွၼ်ႇလႄႈၼႃႈ။ ပတူင်ႇမႃႇ။ ပူႇ။ ဢိူဝ်ႈ ယႃႇၼႃႈ ပူႇႁဝ်း ၶဝ်ႈမႃးႁဵတ်းသင်။ ယႃႇပေႁွင်ႉသဵင်လင်ၸိူင်ႉၼၼ်လႄႈ၊ ပီႈၼႆႉၵေႃႈ မီးလွင်ႈလူဝ်ႇဢုပ်ႇပတူင်ႇမႃႇ ၵေႃႉတေႃႇၵေႃႉၸိူင်ႉၼႆဢိူဝ်ႈၼႃႈ။ ဢွၵ်ႇၵႂႃႇၵွၼ်ႇၼႃႈ၊ ပေႃးဝႃႈၼၢႆးႁဝ်းမႃးႁၼ် မၼ်းဢမ်ႇလီ။ ၼၢႆးၸၢမ်ၶမ်းၼႆႉၵေႃႈ မၼ်းဢမ်ႇယူႇယဝ်ႉ။ ပေႃးဝႃႈၼွင်ႉပတူင်ႇမႃႇ ဢမ်ႇၶႂ်ႈၼၢင်းၸၢမ်ၶမ်းမႃးႁၼ်ၼႆၵေႃႈ ၽွမ်ႉၸႂ်ၸွမ်းပီႈဝႆးဝႆးလႄႈၼႃႈ။ ယႃႇပေၵူဝ်သင်ၼႃႈ၊ မၼ်းၵေႃႈတေဢမ်ႇႁွတ်ႈမႃးငၢႆႈငၢႆႈ။ ၵွပ်ႈဝႃႈ မၼ်းၵႂႃႇၸွမ်းပီႈၼွင်ႉမၼ်း၊ မိူဝ်ႈလဵဝ် ယၢမ်းလီၸိူင်ႉၼႆၼႆႉ မၼ်းႁႃယၢပ်ႇဢိူဝ်ႈၼႃႈ။ ၽွမ်ႉၸႂ်ၸွမ်းပီႈဝႆးဝႆး။ ယႃႇၼႃႈ၊ ပေႃးဝႃႈပူႇႁွင်ႉဢွၵ်ႇၵႂႃႇ ၶႃႈၵေႃႈတေဢွၵ်ႇၵႂႃႇၵူၺ်း။ ဢိူၺ်း တေၵႂႃႇတၢင်းလႂ်လႃႇ၊ ပတူင်ႇမႃႇ တေဢွၵ်ႇၵႂႃႇတီႈၼႆႈဢမ်ႇလႆႈ။ မိူဝ်ႈလဵဝ်